ထမ်းၸဝ်ႈၼႆႉ ပေႃးႁဝ်းပႆႇႁူႉပႆႇႁၼ် မၼ်းတေလႆႈထွမ်ႇ၊ ပေႃးႁဝ်းထွမ်ႇ ႁဝ်းႁူႉႁဝ်းႁၼ် ၼၼ်ႉတေလႆႈႁဵတ်း လႆႈၵမ်ပတိပတ်ႉၼႆႉၼႃႇ။ မီးဢင်ႇၵႃႇ မီးဢၵျိ မီးဝႆႉ ဢင်ႇၵႃႇလၵ်ႉၶၼႃႇ သွင်ပိူင်ဝႆႉၼႆႉ။ ၼႂ်းသွင်ပိူင်ၼႆႉ ထွမ်ႇႁဵတ်းသင်လႃႇၼႆ ထွမ်ႇႁႂ်ႈမေႃတိုဝ်းၵမ်ပတိပတ်ႉၼၼ်ႉၼႃႇ ၸင်ႇလႆႈထွမ်ႇ။ ပေႃးဝႃႈထွမ်ႇမေႃတိုဝ်းၵမ်ပတိပတ်ႉယဝ်ႉ တေၶတ်းၸႂ်တိုဝ်းၵမ် တိၵ်းတိၵ်း ပေႃးၼႆၸိုင် ၽွၼ်းလီတြႃးၼၼ်ႉ တေၵိူတ်ႇၶိုၼ်ႈမႃးပၼ် လီငၢမ်းငၢမ်း ဢမ်ႇႁၢင်ႉယဝ်ႉ။ ธรรมะของสมเด็จพระสัมมาสัมพุทธเจ้านั้น ถ้าไม่รู้ เราก็ต้องฟังให้เกิดความรู้ขึ้นมา เมื่อรู้ขึ้นมาแล้วก็ต้องลงมือปฏิบัติ มันมีสองอย่างนี้เท่านั้นเอง ทีนี้เมื่อตอนที่ไม่รู้นั้น เราต้องฟังเพื่อให้เกิดความรู้ รู้อะไร รู้วิธีปฏิบัติที่ถูกต้องว่าจะปฏิบัติอย่างไร จะทำอย่างไร ထွမ်ႇၸေႇၸေႇလႄႈ လႆႈၽွၼ်းလီၼမ်ၼမ်ၼႆႉ ၼႆႉမီး ဥၵ်ႉၵတတိၺ်ႇၺုပုၵ်ႉၵူဝ်ႇၼႆႉ။ ဥၵ်ႉၵတတိၺ်ႇၺုပုၵ်ႉၵူဝ်ႇၼႆႉ ပဵၼ်ၸိူင်ႉၼင်ႇ မိူၼ်ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸဝ်ႈပႁိရမထေႇၶဝ် ၸဝ်ႈၸႃႇၵ ထွမ်ႇဢဝ်ဢၵ်ႉၶရပႃႇလိ ဢၵ်ႉၶရပႅတ်ႇတူဝ်ၵွႆးသေလႄႈ ပဵၼ်ၸဝ်ႈမၵ်ႉၸဝ်ႈၽူဝ်ၵႂႃႇၼႆႉ။ ၼႆႉထွမ်ႇၸေႇၸေႇလႄႈ ၽွၼ်းလီၼမ်ၼမ်။ เพราะอานิสงส์แห่งการฟังนั้น มันให้ผลมาก ให้อานิสงส์มาก อย่างเช่น ท่านพระสารีบุตร พระโมคคัลลาน ท่านพาหิรมเถระ หรือท่านพาหิยะท่านอื่นๆ เหล่านี้ เมื่อได้ฟังด้วยความตั้งใจจนเข้าใจแล้ว ก็ให้ผล ทำให้ได้เข้าถึงมรรคผลนิพพานในทันทีทันใด เป็นอริยบุคคลทันทีทันใด เพราะฉะนั้นอานิสงส์แห่งการฟังด้วยความตั้งใจ ด้วยความไตร่ตรอง คิดพิจารณาตาม ย่อมจะมีมากเช่นนั้น ထွမ်ႇၼမ်ၼမ် ယင်းလႆႈၽွၼ်းလီၼမ်ၼမ် မၼ်းမီးၽႂ်ၵူၺ်းလႃႇၼႆ မိူဝ်ႈၼၢင်းဝိသႃႇၶႃႇၶဝ် ဢၼႃႇထပိင်ႇၶဝ် ပိင်ႇပသႃႇရၶဝ် ၸႃႇၵ ၶဝ်ၸဝ်ႈၸိူဝ်းၼႆႉ ထွမ်ႇၼမ်ၼမ်သေယဝ်ႉ လႆႈၽွၼ်းလီၼမ်ၼမ် ပဵၼ်သေႃးတႃႇပတ်ႉတိၽူဝ်ႇၵႂႃႇ။ ฟังมากๆ ฟังบ่อยๆ แล้วก็ได้ผล อย่างเช่น นางวิสาขา อนาถบิณฑิกเศรษฐี พระเจ้าพิมพิสาร ท่านเหล่านี้เมื่อมาฟังธรรมของสมเด็จพระสัมมาสัมพุทธเจ้ามากเข้า บ่อยเข้า ท่านก็ได้บรรลุถึงความเป็นพระโสดาบัน ၵမ်းၼႆႉ ထွမ်ႇၼမ်ၼမ် ႁဵတ်းပေႃးဢမ်ႇႁဵတ်းၼမ်ၼမ် လႆႈမီးၽွၼ်းလီၼမ်ၼမ် မီးပုၵ်ႉၵူဝ်ႇၽူႈလႂ်လႃႇၼႆ ပဵၼ်ၼေႇယပုၵ်ႉၵူဝ်ႇ။ ၼေႇယပုၵ်ႉၵူဝ်ႇ ထွမ်ႇပေႃးတၢႆၼႆၵေႃႈ ပေႃးဝႃႈဢမ်ႇတိုဝ်းၵမ်ပတိပတ်ႉ ဢမ်ႇႁတ်းႁတ်းႁၢၼ်ႁၢၼ် ၼႂ်းၶႆႈၵမ်ပတိပတ်ႉၼၼ်ႉ မၼ်းဢမ်ႇ တႃႇတေလႆႈၽွၼ်းလီၼမ်ၼမ်ၼႆႉ မီးထွမ်ႇတၢႆၵေႃႈ တၢႆသေလၢႆလၢႆယဝ်ႉ။ บุคคลที่ฟังมากๆ แต่ไม่น้อมมาคิดพิจารณาและไม่ลงมือปฏิบัติ ก็ได้แก่ผู้ที่เป็นเนยยะบุคคล เนยยะบุคคลก็คือคนที่ต้องมีสติปัญญาน้อย ต้องเพียรฟังมากๆ ประพฤติปฏิบัติมากๆ ถึงจะได้รู้ธรรม บุคคลประเภทนี้นั้น ถ้าหากมีแต่การฟังเฉยๆ ถึงจะฟังมากเท่าไรก็ตาม แต่ไม่ใคร่ครวญพิจารณา ไม่ลงมือประพฤติปฏิบัติ ก็ย่อมจะตายเปล่า ထွမ်ႇၼမ်ၼမ်ႁေ တိုဝ်းၵမ်ၼမ်ၼမ်ႁေ ထၢၼ်ႇလႆႈသေတႃႉၵေႃႈ ဢမ်ႇလႆႈမၵ်ႉလႆႈၽူဝ်ႇ ပဵၼ်ပတ္တပရမပုၵ်ႉၵူဝ်ႇ။ ပတ္တပရမပုၵ်ႉၵူဝ်ႇၼႆႉ ပဵၼ်ၵူၼ်းၸိူင်ႉႁိုဝ်ၼႃႇ၊ ပဵၼ်ၵူၼ်းဢၢၼ်ႇၼိဝ်ႉမိုဝ်း ဢမ်ႇတဵမ်သိပ်းၼႆႉၼႃႇ၊ ထၢၼ်ႇထေႇဢမ်ႇတဵမ်ထူၼ်ႈၼႆႉ။ ၼိုင်ႈ သွင် သၢမ် သီႇ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆႉၵေႃႈ မေႃဢၢၼ်ႇ မေႃၼပ်ႉၼၼ်ႉၼႆႉ ပုၵ်ႉၵူဝ်ႇမဵဝ်းၼႆႉ ႁွင်ႉပတ္တပရမပုၵ်ႉၵူဝ်ႇ။ ပုၵ်ႉၵူဝ်ႇမဵဝ်းၼၼ်ႉ ထွမ်ႇၼမ်ၼမ် ၵျၢင်ႉၵမ်ၼမ်ၼမ် ထၢၼ်ႇလႆႈၵေႃႈ ၼႂ်းၽဝၸၢတ်ႈၼႆႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ဢမ်ႇလႆႈ။ มีบุคคลอีกประเภทหนึ่ง คือผู้ที่ฟังมากๆ ทำมากๆ ขยันมากๆ เพียงไรก็ตาม ก็ไม่ได้บรรลุถึงธรรม ก็ได้แก่บุคคลในประเภทที่เรียกว่าปัตถปรมะ เป็นบุคคลที่เหมือนวัวอยู่ใต้โคลนตม เมื่อฟังมากๆ ปฏิบัติมากๆ ก็ไม่รู้ เพราะอะไร เพราะว่ามีความไม่สมบูรณ์ของร่างกายมันตั้งแต่แรก นับ 1 ไม่ถึง 10 นะ นับ 1 ถึง 10 ไม่ได้ อย่างนี้ นี่คือพวกที่เป็นปัตถปรมบุคคล หรือบุคคลที่ไม่มีสติปัญญา ၼေႇယပုၵ်ႉၵူဝ်ႇၼႆႉ ပဵၼ်ၸိူင်ႉႁဝ်းႁႃး တင်းသဵင်ႈတင်းလူင် ၸိူဝ်းၼႆႉၼႃႇ ပဵၼ်ၼေႇယပုၵ်ႉၵူဝ်ႇၼႃႇ။ ၼေႇယပုၵ်ႉၵူဝ်ႇ ထွမ်ႇၼႆႉ ထွမ်ႇထၢမ် ပေႃးပွင်ႇၸႅင်ႈလႅင်းၸႂ် သဵတ်ႈၸႃႇသီႇပိူင်သီႇပၢဝ်းၼႆႉသင်၊ ပွင်ႇၸႅင်ႈလႅင်းၸႂ် ရုပ်ႈၼၢမ်ႇတြႃး သွင်ပိူင်သွင်ပၢဝ်းၼႆႉသင်၊ ပွင်ႇၸႅင်ႈလႅင်းၸႂ် ၶၼ်ႇထႃႇသီႇပိူင်သီႇပၢဝ်းၼႆႉသင်၊ ပွင်ႇၸႅင်ႈလႅင်းၸႂ် ၸႂ်ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ ပရမတ်ႉထတြႃးသီႇပၢဝ်းၼႆႉသင်ၼႆႉ ၵိၵမ်ႇပတိပၢတ်ႈဢဝ်ၼမ်ၼမ်ၼႆ ပုၵ်ႉၵူဝ်ႇမဵဝ်းႁွင်ႉဝႃႈ ၼေႇယပုၵ်ႉၵူဝ်ႇၼႆႉ။ ဢၼ်ၶိုၼ်းၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ၵဵပ်းလႆႈပုၵ်ႉၵူဝ်ႇၵေႃႉၼႆႉၵေႃႉၼိုင်ႈၵေႃႉလဵဝ်ၵူၺ်း။ อย่างเราทั้งหลายนี้ก็จัดอยู่ในประเภทของเนยยะบุคคล คือบุคคลที่ต้องใช้ความเพียรมาก ต้องฟังมากๆ ศึกษามากๆ เมื่อเป็นเนยยะบุคคลอย่างนี้แล้ว ก็ย่อมต้องอาศัยความฟังมากๆ พิจารณามากๆ ประพฤติปฏิบัติมากๆ ขยันหมั่นเพียร ไม่ย่อท้อ ไม่ถดถอย มีความศึกษาในเรื่องของอริยสัจสี่ ในเรื่องของขันธ์ห้า ในเรื่องของปฏิจจสมุปบาท อายตนะ 12 อะไรต่างๆ ในเรื่องของธรรมธาตุทั้งหลายที่มีจิต เจตสิก รูป นิพพาน ต่างๆ เหล่านั้น เมื่อศึกษาจนเข้าใจดีถ่องแท้แล้ว ก็ลงมือประพฤติปฏิบัติด้วยความพากเพียร วิริยะ อุตสาหะ อย่างนี้แหละถึงจะมีโอกาสได้บรรลุธรรม ၼႂ်းလေႃးၵလူင် ပိတ်ႉၸုပၼ်ႇ ပၢၼ်ၵူၼ်းႁဝ်း ယၢမ်းလဵဝ်ၼႆႉ ၵၢၼ်ငၢၼ်းဢီႈသင်ၵေႃႈယဝ်ႉၼႆႉ ပေႃးမီးၸႂ်ႁဵတ်းတႄႉတႄႉဝႃႈဝႃႈ မၼ်းဝီႇရိယတေႃးယမ် မီးတၢင်းၶတ်းၸႂ်တႄႉတႄႉဝႃႈဝႃႈ ႁဵတ်းႁဵတ်းသၢင်ႈသၢင်ႈပွင်ပွင် ၵၢၼ်ငၢၼ်းဢၼ်ႁဝ်းႁဵတ်းယူႇၼၼ်ႉၼႆႉ ဢမ်ႇမီးၽွၼ်းလီ ၽွၼ်းမျၢတ်ႈတီႈႁဝ်းၼၼ်ႉ တိုၼ်းဝႃႈမီး ၸၵ်းလႆႈႁူပ်ႉထူပ်းၺႃး ၽွၼ်းလီၽွၼ်းမျၢတ်ႈယူႇၼႆႉ ပေႃးႁဵတ်းၸွႆႉၸွႆႉၸွႆႉယႄႉ မေႃမေႃမၢင်မၢင် ၽွၼ်းလီၵေႃႈဢမ်ႇလႆႈ ၽွၼ်းႁၢႆႉၵေႃႈဢမ်ႇလႆႈၼႆႉ ဢမ်ႇၶွပ်ႇဢမ်ႇၵၢမ်ႇထႆးယႂ်ႇၶဝ်ဝႃႈၼႆ။ อันการกิจการงานต่างๆ ในโลกนี้ ถ้าหากเรามีความตั้งใจจริง มีความเพียร มีวิริยะอุตสาหะ ไม่ท้อแท้ ไม่ถดถอย ก็ย่อมจักได้รับผล เป็นความสำเร็จอันน่าภาคภูมิใจได้ทุกสิ่งทุกอันไป แต่ถ้าหากว่าเราเป็นคนเหยาะๆ แหยะๆ อยากจะทำ แต่ไม่มีความเพียร ไม่ขยัน ไม่ตั้งใจจริง ไม่มุมานะบากบั่น อันที่จะได้ความสำเร็จอันดีงามขึ้นมานั้น ย่อมเป็นไปไม่ได้อย่างแน่นอน ၵူၼ်းဢၼ်ဢမ်ႇႁဵတ်းတႄႉႁဵတ်းဝႃႈလႄႈ မႃးႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈယဝ်ႉ။ ဢမ်ႇႁဵတ်းတႄႉႁဵတ်းဝႃႈၼႆႉ မၼ်းပဵၼ်ဢီႈသင် ဢမ်ႇႁဵတ်းတႄႉႁဵတ်းဝႃႈဝႃႈ ႁဵတ်းတႄႉႁဵတ်းဝႃႈဝႃႈၼႆႉ ၼိုင်ႈၼႆႉ သတ်ႉထႃႇဢမ်ႇတူၵ်းလီၼႃႇ၊ သတ်ႉထႃႇတြႃးၼၼ်ႉ ဢမ်ႇမၼ်ႈၵိုမ်းဢိူဝ်ႈၼႃႇ။ ပေႃးႁဵတ်းၼႆႉ ပိူၼ်ႈႁဵတ်းၸရိူဝ်ႇၸရႃႇ ႁဵတ်းၼႆႉဝႃႈ ဢမ်ႇတႄႉဢမ်ႇဝႃႈၼႆႉ သတ်ႉထႃႇတြႃးၼၼ်ႉ ဢမ်ႇတူၵ်း ဢမ်ႇယုမ်ႇယမ်ၼပ်ႉထိုဝ်ဝႃႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ပေႃးၵဝ်ႁဵတ်းတႄႉ ၵဝ်တေလႆႈတႄႉယူႇ ဢၼ်ဝႃႈၼၼ်ႉ ဢမ်ႇယုမ်ႇဢမ်ႇယမ်ၼႆႉ တေလႆႈတႄႉႁိုဝ်ၼေႃႈ ဢမ်ႇလႆႈတႄႉႁိုဝ်ၼေႃႈၼႆႉ ၵူၼ်းမဵဝ်းၼၼ်ႉၼႃႇ ဢမ်ႇႁဵတ်းတႄႉႁဵတ်းဝႃႈ ဢၼ်ၼိုင်ႈၼႆႉ ၵူၼ်း ဢမ်ႇႁဵတ်းတႄႉႁဵတ်းဝႃႈၼႆႉ သမ်ႉဢၼ် တီႈၼႂ်းတီႈၼႃႈ ၽြႃးပဵၼ်ၸဝ်ႈၼၼ်ႉ သမ်ႉသင်ႇၵႃႇ ယူႇၼႃႈ သင်ဝႃႈ ၽြႃးပဵၼ်ၸဝ်ႈၼႆႉ လႅၼ်ၼႃႇႁိုဝ်ၼေႃႈ ဢမ်ႇလႅၼ်ႁိုဝ်ၼေႃႈ တႄႉတႄႉႁိုဝ်ၼေႃႈ ၽြႃးပဵၼ်ၸဝ်ႈ တေပဵၼ်ၽြႃးတႄႉ ပဵၼ်ၽြႃးတႄႉႁိုဝ်ၼေႃႈၼႃႇ ဢၼ်ၵႂႃႇသူင်သႂ်ၼႄ ၽြႃးပဵၼ်ၸဝ်ႈၼႆႉ သင်ႇၶႃႇတူဝ်ၸဝ်ႈၶဝ်ၼၼ်ႉၵေႃႈ ၵူၼ်းၵေႃႉၼၼ်ႉၵေႃႈ ဢမ်ႇႁဵတ်းတႄႉႁဵတ်းဝႃႈ ဢၼ်ၼိုင်ႈၼႆႉ ၵူၼ်းၵေႃႉဢၼ်ႁၼ်ထိုင်ဝႃႈ ဢေႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ၶၼ်ႇထႃႇတုၵ်ႉၶၼႆႉ မၼ်းပဵၼ်ၶွင်ၵိူတ်ႇၵႄႇၸဵပ်းတၢႆ တေလႆႈၵိူတ်ႇၵႄႇၸဵပ်းတၢႆ ဝၼ်းၸဝ်ႉၸဝ်ႉၼႃႇ လွင်ႈတၢင်းတၢႆ လွင်ႈတၢႆတီႈၵႂႃႇ တၢင်းၼႃႈဢမ်ႇႁၼ် သီႇပိူင်ႁႃႈပိူင်ၼၼ်ႉ ဢမ်ႇပွင်ႇၸႅင်ႈလႅင်းၸႂ်ၼၼ်ႉၵေႃႈ ဢမ်ႇႁဵတ်းတႄႉႁဵတ်းဝႃႈဢၼ်ၵဝ်ႇၼႆႉ မီးဢၼ်ၵူၼ်းသၢမ်မဵဝ်းၼႆႉ။ ทีนี้คนที่ทำเหยาะๆ แหยะๆ ไม่ตั้งใจจริงนั้น เป็นเพราะด้วยเหตุผลอันใด มันเป็นเพราะด้วยเหตุผลสามประการ อันที่หนึ่งคือศรัทธา ไม่มีความศรัทธาเลื่อมใสอย่างแท้จริง ไม่เชื่อว่ามรรคผลนิพพานเนี่ยมีจริง ไม่เชื่อว่าพระพุทธพระธรรมพระสงฆ์นั่นน่ะ ท่านเป็นผู้ที่ปฏิบัติดีปฏิบัติชอบแล้วได้บรรลุถึงมรรคผลนิพพานจริง ไม่มีความเชื่อถือศรัทธาอย่างเต็มที่แรงกล้าอย่างนี้ ก็เลยไม่มีความเพียรพยายาม ทำเป็นเหยาะๆ แหยะๆ ทำตามเขาไป เขาทำก็ทำตามเขาไป แต่ไม่มีศรัทธา มันจึงไม่ประสบความสำเร็จ นี่เป็นประเภทที่หนึ่ง ประเภทที่สอง คือมีความลังเลสงสัย เอ๊ะ มรรคผลนิพพานนี่มันจะมีจริงหรือ พระพุทธ พระธรรม พระสงฆ์เนี่ย มันใช่หรือเนี่ย พระพุทธเจ้าจะมีจริงหรือเปล่า นี่มัน 2,000 กว่าปีมาแล้ว คำสอนของพระพุทธเจ้าที่มา 2,000 กว่าปีนี่มันเลอะเลือนผิดเพี้ยนไปหมดละมั้ง มรรคผลนิพพานนี่คงไม่มีโอกาสแล้ว หรือพระพุทธเจ้าจะมีจริงหรือเปล่าก็ไม่รู้ เขาเล่ามาเป็นนิทานหรือเปล่า อะไรต่างๆ เหล่านี้ คนที่มีวิจิกิจฉาลังเลสงสัย ไม่เชื่อมั่นอย่างนี้ ไม่ดูไม่พิจารณาไตร่ตรองตามเหตุตามผล ก็ย่อมจะไม่สามารถประพฤติปฏิบัติให้ตนเองถึงความสำเร็จได้ นี่เป็นประเภทที่สอง ประเภทที่สาม ก็คือคนที่ไม่เห็นทุกข์ ไม่เห็นว่าขันธ์ห้า รูปนามกายใจเนี่ยมันเป็นก้อนทุกข์กองทุกข์อย่างแท้จริง พิจารณาเข้าไปเมื่อไรก็เจอแต่ความทุกข์ทั้งสิ้น ไม่มีอะไรเลย ที่เป็นส่วนดีที่จะเป็นความสุขความสบาย เมื่อไม่เห็นทุกข์ชัดเจนอย่างนี้ ก็เลยไม่ขวนขวาย ไม่พยายาม ไม่มีวิริยะอุตสาหะในการประพฤติปฏิบัติธรรม ก็ย่อมจักไม่ได้รับความสำเร็จ ပေႃးဝႃႈ ဢမ်ႇယုမ်ႇယမ်ႁၼ်ထိုင်တြႃး ဢၼ်လၢတ်ႈမႃးၼႂ်းၵႂၢမ်းသၢမ်ၶေႃႈၼႆႉ ပေႃးၼႆၸိုင် ဢၼ်သမ်ၶၼ်းသေပိူၼ်ႈမူတ်းမူတ်း ဢၼ်လွင်ႈတၢႆၼႆႉ လွင်ႈတၢႆ ဢၼိမိတ်ႉတတြႃးႁႃႈပိူင် ဢၼ်မီးလွင်ႈတီႈလီမႃး လီတွင်း လီႁူႉဝႆႉၼႆႉ မီးဝႆႉတြႃးႁႃႈပိူင် ၼႂ်းၶၼ်ႇထႃႇသႃႇရ ၸဵတ်းႁူဝ်တေႃႇပၢႆတိၼ်ၼၼ်ႉ တြႃးႁႃႈပိူင်ၼႆႉ ၽြႃးပဵၼ်ၸဝ်ႈႁေႃးဝႃႈႁိုဝ်ၼႆၼႃႇ ၸီဝိတံ ၸီဝိတံ ပျႃႇထိၵႃႇရေႃးၸ တိႁၼိၶေႇပၼံ ၵတိ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈၼႃႇ။ ဢၼိမိတ်ႉတၺၢၼ်ႇႁႃႉလႄႈၼႆႉ ၼႂ်းတြႃးႁႃႈပိူင် ဢၼ်မီးယူႇၼႂ်းၶၼ်ႇထႃႇၵႃႇယတူၼ်တူဝ်ႁဝ်းႁႃး ပႃးၵႂႃႇပႃးပႆ ပႃးၵိၼ်ပႃးၼွၼ်း ပႃးလုၵ်ႉပႃးၸုၵ်းယူႇၼႆၼႆႉ မီးဝႆႉလွင်ႈဢမ်ႇလီမၢၼ်ႈ လီတွင်း လီတွင်း တီႈႁူႉတီႈမၢႆ ၵဵပ်းဝႆႉ ယိပ်းဝႆႉ တိုဝ်းဝႆႉ ဢမ်ႇမီးသေ ပၵ်းပိူင်ႁၢင်ႈၽၢင်သၢၼ်တၢၼ်ႇသင်ၼႆႉ ၼႂ်းၶၼ်ႇထႃႇၵႃႇယတူဝ်ႁဝ်းၼႆႉ မီးဝႆႉတြႃးႁႃႈပိူင်။ ทีนี้อีกเรื่องหนึ่งก็คือเรื่องของความตายนะ ไม่ได้รู้ถึงว่าชีวิตเรานี้เกิดมาจะต้องตาย มันมีธรรมอยู่ห้าประการในเรื่องนี้ที่จะต้องมาพิจารณา คือเรามีความแก่เป็นธรรมดา เรามีความเจ็บเป็นธรรมดา เรามีความตายเป็นธรรมดา เรามีความพลัดพรากเป็นธรรมดา อะไรต่างๆ เหล่านี้เนี่ย เราไม่ได้เห็นถึงความจริงทั้งหมดเหล่านี้ ความจริงทั้งหมดห้าประการเหล่านี้ เมื่อไม่เห็นถึงก็ไม่กลัว เมื่อไม่กลัวตายก็ไม่ขวนขวาย ไม่เพียรพยายามที่จะเอาตนเองพ้นจากความทุกข์เกิดแก่เจ็บตาย ၼႂ်းၶၼ်ႇထႃႇၵႃႇယႁဝ်းၼႆႉ ပႃးၵပ်းၸပ်းဝႆႉ လွင်ႈတၢႆ လွင်ႈဢမ်ႇႁူႉႁႃႈပိူင်ဢႃႈၼႃႇ။ တၢင်းတၢႆဢမ်ႇႁူႉႁႃႈပိူင်ၼႆႉ မီးႁႃႈပိူင်ဢႃႈ။ ၼိုင်ႈ ၸီဝိတံၼႆႉ ဢႃႇယုသၢႆၸႂ် ဢသၢၵ်ႈသၢႆၸႂ်ဝိၺိၺ်ႇႁဝ်းၼႆႉ တေယူႇလၢႆဝူင်ႈ လၢႆလိူၼ် လၢႆဝၼ်း လၢႆပီ ၼႆၵေႃႈဢမ်ႇႁူႉၼႆၼႃႇ။ ၽႂ်ၽူႈလႂ်ၼိုင်ႈႁူႉ ၵဝ်ၼႆႉတေယူႇ 80 ပီ ၵဝ်ယူႇ 70 ပီ ၵဝ်ယူႇ 50 ပီ 30 ပီ ဢၼ်ၼႆႉ တႃႇၵႂႃႇၸိူဝ်းၼၼ်ႉ ပုၵ်ႉၵူဝ်ႇသတ်ႉတဝႃႇၼႆႉ ဝႆႉႁႂ်ႈၽြႃးပဵၼ်ၸဝ်ႈၶဝ်လႄႈ ဢၽိၺၢၼ်ႇပုၵ်ႉၵူဝ်ႇၶဝ်ၸဝ်ႈ ဢမ်ႇမီးၽႂ်လႂ်ၽူႈ ၽႂ်ၼိုင်ႈ ၽူႈလႂ်ၼိုင်ႈ ႁူႉႁၼ်ထိုင်ၼႆႉ။ เรื่องของความตายอันแรกนั้นก็คือ ชีวิตของเราเนี่ยจะยืนยาวไปสักเท่าไหร่ จะอยู่ไปได้กี่วัน กี่เดือน กี่ปี อันนี้เราไม่รู้นะ ถ้าเป็นพระผู้มีฤทธิ์มีอำนาจต่างๆ ที่จะไปรู้ได้ถึงวันเดือนปีที่จะตาย นั้นก็หายากเนาะ เพราะฉะนั้นนี่เป็นเรื่องที่หนึ่ง เราไม่รู้ว่าเราจะตายวันไหน เดือนไหน ปีไหน ပျႃးထဵင်ၼႆႉ ဢၼႃႇရေႃးၵႃႇ 96 ဢႃႈၼႃႇ။ 96 ၼႆႉ ပဵၼ်လႂ်လႃႇၼႆ တီႈၵႅပ်ႈမၼ်းၼႃႇၼႆႉ ဢၼ်ႁဝ်းလႆႈႁဵတ်းၽိတ်းမႃး ၵႃႇယၵမ်ႇ ၵႃႇယ တူႉၸရိူၵ်ႈၶွင်ၼႆႉ ၽူၼ်လီမၼ်း ၽူၼ်ႁၢႆႉမၼ်း တေမႃးတွပ်ႇတႅၼ်းၶိုၼ်းမႃးၼႆႉ ဢပျၢတ်ႈၼၼ်ႉ မီး 32 ဢႃႈၼႃႇ။ ဝၸီႇၵမ်ႇၼႆႉ သူပ်းႁဝ်းႁဵတ်းၽိတ်းမႃးၼၼ်ႉၼႆႉ ဢပျၢတ်ႈတၢင်းၽိတ်းမၼ်းၼႃႇ မီး 32 ဢႃႈၼႃႇ။ မၼေႃးၵမ်ႇၼႆႉ ဢပျၢတ်ႈတၢင်းၽိတ်းၼႆႉ မီး 32 ႁူမ်ႈတင်းမူတ်းၼႆႉ မီး 96 ၵၼ် ႁွင်ႉဝႃႈ ဢၼႃႇရေႃးၵႃႇ 96 ၼႆႉ တၢင်းၶႆႈတၢင်းပဵၼ်မႃးၸမ်ႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ပိူင် မီး 96 ပိူင်ၼၼ်ႉ ၵဝ်တေတၢႆၵွပ်ႈပိူင်လႂ် တၢႆၵွပ်ႈလူမ်းငၢၼ်းႁႃႉ တၢႆၵွပ်ႈလူမ်းလိူတ်ႈၶိုၼ်ႈႁႃႉ တၢႆၵွပ်ႈလူမ်းပၼ်ႇလူမ်းမဝ်းႁႃႉ တၢႆၵွပ်ႈတွင်ႉၸဵပ်းတွင်ႉၵႅၼ်ႇႁႃႉ ၼၼ်ႉ တေတၢႆၵွပ်ႈတြႃးတူဝ်လႂ် ဢမ်ႇႁူႉၼႆႉ ၽႂ်လႂ်ၽူႈလႂ်ဢမ်ႇႁူႉလႆႈ လိူဝ်ဢၽိၺၢၼ်ႇပုၵ်ႉၵူဝ်ႇ ၽြႃးပဵၼ်ၸဝ်ႈၶဝ်ၸဝ်ႈၼႆႉ မီးၽူႈလႂ်ၽႂ်ႁူႉထိုင်မၼ်းၼႆႉ။ อันที่สอง เหตุแห่งความตายอันที่สองคือพยาธิ พยาธิง พยาธิ อันพยาธิความเจ็บไข้ได้ป่วยนั้น มันเป็นผลมาจากการที่เราไปทำกายทุจริต วจีทุจริต และมโนทุจริต คือการทำกายทุจริตนั้นมี 32 อย่าง วจีทุจริตนั้นให้ผลเป็นวิบาก 32 อย่าง มโนทุจริตคือความทำผิดทางใจนั้นก็ให้ผลเป็นความทุกข์ความเจ็บไข้ได้ป่วย 32 อย่าง รวมแล้วเป็นโรคภัยไข้เจ็บที่มาทำให้เราต้องเป็นทุกข์เป็นทรมาน เพราะโรคภัยไข้เจ็บอยู่ถึง 96 อย่าง มี 96 อย่างอย่างนี้ อันนี้เราก็จึงไม่รู้ว่าเราจะตายเพราะโรคลมชัก เราจะตายเพราะโรคมะเร็ง เราจะตายเพราะเป็นไข้ เราจะตายเพราะกินอาหารผิดสำแดง เราจะตายเพราะโรคเลือด โรคลม โรคมะเร็งอะไรต่างๆ เราไม่รู้นะ เราไม่รู้ล่วงหน้าว่าเราจะตายเพราะด้วยพยาธิความเจ็บไข้อันใด อันนี้เป็นประการที่สอง ထီႉသၢမ် ၵႃႇရေႃးၸႃႇၼႃႇ။ ၶိင်ႇလႂ် ယၢမ်းလႂ် ယၢမ်းၵၢင်ဝၼ်းတူၵ်းဢႃႈ ယၢမ်းၵၢင်ဝၼ်းဢွၵ်ႇႁႃႉ ၵၢင်ၶိုၼ်းႁႃႉ ၵၢင်ဝၼ်းႁႃႉ လိူၼ်မႂ်ႇႁႃႉ လိူၼ်လွင်ႈႁႃႉ ဝႃႈၼၼ် တိုၼ်းဝႃႈဢမ်ႇႁူႉၼႃႇ။ ယၢမ်းတၢႆႁဝ်းၼၼ်ႉၼႃႇ ၽႂ်ၽူႈလႂ်ၼိုင်ႈႁူႉ တေတၢႆၵၢင်ဝၼ်းဢိူဝ်ႈ ၵဝ်ၼႆႉ ၵဝ်ၼႆႉတေတၢႆၵၢင်ၶိုၼ်းဢိူဝ်ႈ ၵဝ်ၼႆႉတေတၢႆၼႃႈမိူင်းလႅင်းဢိူဝ်ႈ ၵဝ်ၼႆႉတၢႆယၢမ်းၼႃႈၵၢင်ဝၼ်းတူၵ်းဢိူဝ်ႈ ၵဝ်ၼႆႉတၢႆၽွင်းဝၼ်းဢိူဝ်ႈ ၼႆ ၸႃႉၵႂႃႇတင်းသဵင်ႈတင်းလူင် လူၺ်ႈဢၽိၺ်ႇၺၢၼ်ႇ ပုၵ်ႉၵူဝ်ႇၶဝ်ၸဝ်ႈၼႆႉ ဢမ်ႇမီးၽႂ်ၽူႈလႂ်ၼႆႁူႉႁၼ်ထိုင်။ อันที่สาม กาโลจะ เวลาที่เราจะตาย เวลาที่เราจะตายนั้น เราไม่รู้ล่วงหน้าเลยว่า เราจะตายตอนเช้า ตอนเย็น ตอนกลางวัน ตอนกลางคืน ตอนใกล้รุ่ง ตอนกลางวันเที่ยงแสกๆ นะ เราจะตายเวลาไหน ตอนไหน เราไม่รู้ นอกเสียจากพระพุทธเจ้าและพระอรหันต์ที่เป็นผู้ที่มีญาณอภิญญาเท่านั้น ถึงจะรู้ได้ อันนี้เป็นเรื่องที่สาม เกี่ยวกับความตายของเรา ထီႉသီႇၼႆႉ တီႈႁၢင်ႈၼိၵ်ႉၶေႇပၼမ်ႇၼႆႉ တီႈႁၢင်ႈၼိၵ်ႉၶေႇပၼမ်ႇ ၶၼ်ႇထႃႇလူင် တီႈပႅတ်ႈဝၢင်းၵႃႈလႂ်ၼိုင်ႈၼႆႉၼႃႇ ၶၼ်ႇထႃႇၵဝ်ႇလူင်ႁဝ်းၼႆႉ ပေႃးဝႃႈဝိၺိၺ်ႇ ၶၼ်ႇထႃႇဝိၺိၺ်ႇ ဢွၵ်ႇၽၢတ်ႇယၢၼ်တူဝ်ၵႂႃႇ လူမ်းၽဵတ်ႈႁဝ်းမီးယဝ်ႉၼႆႉ ပဵၼ်ၸုမ်မႆႉၸုမ်တွၵ်ႇ ၸုမ်ၽိုၼ်းၼႆႉ ပွတ်းမႆႉဝၢင်းၶဵင်ႇယဵၼ်ၸၢဝ်းၼႃႇ တဵဝ်းၵႂႃႇပႅတ်ႈၵႃႈလႂ်ၼိုင်ႈ တဵဝ်းၵႂႃႇၽဝ်ၵႃႈတီႈၵျွင်းလႂ်ၼိုင်ႈ တဵဝ်းၵႂႃႇၶုတ်းလုၵ်ႉႁေၽင်ၵႃႈတီႈလႂ်ၼိုင်ႈ ဢၼ်ဝႃႈၸႃႉၵႃႈၸိူဝ်းၼၼ်ႉၼႆႉ ဢမ်ႇႁူႉႁၼ်ထိုင်ၼႆႉ။ อันที่สี่ เทหนิกเขปนัง อันเมื่อเราตายลงไปแล้วเนี่ย คราบเน่าของเราอันเหมือนท่อนกล้วย เหมือนท่อนไม้ ปราศจากวิญญาณนี้ จะเอาไปเผาที่ไหน จะเอาไปฝังที่ไหน จะเอาไปทิ้งที่ไหน จะเอาไปฌาปนกิจวัดไหน ที่ไหนอย่างไร อันนี้เราก็ไม่สามารถจะรู้ล่วงหน้าได้ ၵေႃႈၼႆ ၵတိၼႆႉ ၼႆႉ တီႈၵႂႃႇၼႆႉ မႃးတၢႆယဝ်ႉၼႆႉ တီႈၵႂႃႇၵႃႈလႂ်ၼႆႉ ၼႆႉၼႃႇ။ ပုထုၸၼ်ႇ ၼိုင်ႈ ဢႃႇသုၵတိယႁိ ပုၵ်ႉၵူဝ်ႇ၊ သွင် သုၵတိယႁိ ပုၵ်ႉၵူဝ်ႇ၊ သၢမ် တုႁိ ပုၵ်ႉၵူဝ်ႇ၊ သီႇ တုႁိ ပုၵ်ႉၵူဝ်ႇ။ ၼႂ်းပုၵ်ႉၵူဝ်ႇသီႇၵေႃႉၼႆႉ ၼႂ်းၵႃႇမၽုင်ႇ 11 ၽုင်ႇမီး၊ ရူႇပၽုင်ႇ 11 ၽုင်ႇမီး၊ ဢရူႇပ သီႇၽုင်ႇမီး။ ၼႂ်းလေႃးၵလူင် 26 ၽုင်ႇမီးၼႆႉ ပေႃးတၢႆၵေႃႈ တေၵႂႃႇတႄႇၵႃႈလႂ် တေၵႂႃႇပဵၼ်ၵႃႈလႂ် တေပဵၼ်လုၵ်ႈၽႂ် တေတႄႇမၢၼ်ႈလႂ် မိူင်းလႂ်ၼိုင်ႈၼေႃႈ ဝႃႈ ၽႂ်ၵေႃႈဢမ်ႇႁူႉ လိူဝ်ၽြႃးပဵၼ်ၸဝ်ႈလႄႈ ဢၽိၺ်ႇၺၢၼ်ႇပုၵ်ႉၵူဝ်ႇၶဝ်ၸဝ်ႈ။ อันที่ห้า คติ คติในที่นี้หมายถึงที่ที่จะไปเกิด เมื่อตายลงไปแล้ว เราจะไปเกิดในที่ใด จะไปเกิดในทุคติ ในสุคติ เป็นติเหตุบุคคล เป็นคนมีปัญญา ไม่มีปัญญา หรือจะไปเกิดในภพภูมิทั้ง 26 ภพภูมิ อันมีอบายภูมิสี่ มนุษยภูมิหนึ่ง เทวดาภูมิหก รูปภพ 11 อรูปภพสี่ รวมเป็น 26 ภพภูมินี้ เราจะไปเกิดที่ไหน ไม่รู้ เว้นไว้เสียแต่อภิญญาบุคคล พระอริยเจ้าทั้งหลาย หรือพระสัมมาสัมพุทธเจ้า ถึงจะรู้ได้ อันนี้เป็นเรื่องที่ห้าของความตาย ပေႃးပဵၼ်ဢရိယႃႇ တေႁူႉၼႆႉၼႃႇ၊ ပေႃးပဵၼ်ဢရိယႃႇ သေႃးတႃႇပၼ်ႇၼႆႉ ပဵၼ်မိူင်းၽီႁူၵ်းၽုင်ႇဢေႃႈ၊ မိူင်းသၢင်ရူႇပဝႃႇၸရႃႇၼၼ်ႉ 10 ၽုင်ႇ၊ ဢရူႇပ သီႇၽုင်ႇၼႃႇ၊ ႁူၵ်းၽုင်ႇဢေႃႈ 10 ၽုင်ႇဢေႃႈ သီႇၽုင်ႇဢေႃႈ 21 ၽုင်ႇမီး။ ၼႂ်း 21 ၽုင်ႇမီးၼၼ်ႉ ဢမ်ႇၽုင်ႇမီးၼိုင်ႈ ဢဝ်ၽုင်ႇမီးၼိုင်ႈ သေႃးတႃႇပၼ်ႇ ပုၵ်ႉၵူဝ်ႇ တိုၵ်ႉလႆႈၵႂႃႇပဵၼ်ယူႇ၊ သၵတႃႇၵၢၼ်ႇ ပုၵ်ႉၵူဝ်ႇ တိုၵ်ႉလႆႈၵႂႃႇပဵၼ်ယူႇၼႆႉ။ ပေႃးပဵၼ်ဢၼႃႇၵၢၼ်ႇယဝ်ႉၼႆႉ လိူဝ်ႁႃႈၽုင်ႇမီးၼၼ်ႉ မီးၵႃႈလႂ်ၼႃႇ။ ပေႃးပဵၼ်ဢၼႃႇၵၢၼ်ႇ ဢၼ်သတ်ႉထႃႇၵျႃႉၶႅၼ်ႇၼႃႇ မိူဝ်းပဵၼ်မိူင်းသၢင်ဢဝိႁႃႇၼႆႉ၊ ပေႃးသတိၵျႃႉၶႅၼ်ႇ ပဵၼ်မိူင်းသၢင်ဢတပႃႇၼႆႉ၊ ပေႃးဝႃႈသတိၵျႃႉၶႅၼ်ႇၼႃႇ မိူဝ်းပဵၼ်သုတသ်ႉသႃႇၼႆႉ၊ ပေႃးဝႃႈဝိသမႃႇထိၵျႃႉၶႅၼ်ႇ မိူဝ်းပဵၼ်မိူင်းသၢင်သုတသ်ႉသီႇၼႆႉ၊ ပေႃးဝႃႈပိၺ်ႇၺႃႇမၼ်းၵျႃႉၶႅၼ်ႇ မိူဝ်းပဵၼ်ဢၵၼိထႃႇၼႆႉ။ ပေႃးပဵၼ်ဢၼႃႇၵၢၼ်ႇၼႆႉ ၼႂ်းသုတ်ႉထဝႃႇသႁႃႈၽုင်ႇၼၼ်ႉၼႆႉ ၸွမ်းၼင်ႇသတ်ႉထႃႇ သထိင်ႇတရေႇ ဝီႇရိယိင်ႇ သထိင်ႇတရေႇ ဝီႇရိယိင်ႇတရေႇ ပိၺ်ႇၺိင်ႇ သမႃႇထိင်ႇတရေႇ ပိၺ်ႇၺိင်ႇတရေႇ ဢိၼ်ႇတရေႇ ႁႃႈပိူင်ႁႃႈပႃးၼၼ်ႉ ဢၼ်လႂ်ၵျႃႉၶႅၼ်ႇ ၸွမ်းၼင်ႇမၵ်းၶၢၼ်းမၼ်းမီး ဢၼ်လႂ်ၵေႃႈလႆႈမိူဝ်းပဵၼ် ၼႂ်းသုတ်ႉထဝႃႇသႁႃႈၽုင်ႇ ဢမ်ႇၽုင်ႇၼိုင်ႈၵေႃႈၽုင်ႇၼိုင်ႈၼႆႉ ၸွမ်းၼင်ႇဢိၼ်ႇတရေႇၽႂ်မၼ်း။ ทีนี้ ในความที่จะได้ไปเวียนว่ายตายเกิดนั้น มีพระผู้เป็นอภิญญาบุคคลเท่านั้นที่จะรู้ได้ อีกอันหนึ่งก็คืออย่างพระโสดาบันบุคคล และพระสกิทาคามีบุคคล ท่านย่อมจะรู้ตนเองว่า ความที่จะไปเกิดเป็นมนุษย์หรืออบายนั้นไม่มีแล้ว มีแต่ความที่จะไปเกิดเป็นเทวดาหกชั้น พรหม 10 ชั้นเนาะ ที่เป็นรูปพรหม อรูปพรหมอีกสี่ชั้น นี่เป็นที่ที่จะได้ไปเกิดเนาะ ส่วนท่านที่เป็นอนาคามีบุคคลนั้น เที่ยงแท้แน่นอนที่ท่านจะได้ไปเกิดในพรหมชั้นสุทธาวาส ความที่จะไปเกิดในพรหมชั้นสุทธาวาสนั้นยังขึ้นอยู่กับอินทรีย์ ความแก่กล้าของแต่ละท่านแต่ละองค์ที่เป็นพระอนาคามี ถ้าเป็นผู้ที่มีสัทธินทรีย์ คือมีศรัทธาแก่กล้า ก็ย่อมจะได้ไปเกิดเป็นพรหมในชั้นอวิหา ถ้าเป็นผู้ที่มีวิริยะแก่กล้า มีวิริยินทรีย์ ย่อมจะไปเกิดเป็นพรหมในชั้นอัตตปา ถ้าเป็นผู้ที่มีสตินทรีย์ มีสติแก่กล้า ย่อมจะไปเกิดเป็นพรหมในชั้นสุทัสสา ถ้าเป็นผู้มีสมาธินทรีย์ สมาธิแก่กล้า ย่อมจะไปเกิดเป็นพรหมในชั้นสุทัสสี ถ้าเป็นผู้มีปัญญาแก่กล้า ย่อมจะไปเกิดในชั้นแห่งอกนิฏฐพรหม ในพรหมที่เป็นอริยภูมิพรหม หรือพรหมชั้น พรหมห้าชั้นที่ว่ามานี้เนาะ ပေႃးပဵၼ်ဢရႁၼ်ႇတႃႇယဝ်ႉၼႆ ၼႂ်းၽုင်ႇလေႃးၵလူင် 26 ၶူင်းၸၼ်ႉ ၼႂ်းၽုင်ႇသၢဝ်းပႃႇတိသၼိပ်ႉပၢၼ်ႇ ႁႃႈၽုင်ႇၸၼ်ႉ ႁႃႈၽုင်ႇၸၼ်ႉ ႁူမ်ႈ 31 ၶူင်းၸၼ်ႉၼႆႉၼႃႇ။ ၼႂ်း 36 ၶူင်းၸၼ်ႉၼႆႉတႄႉ ဢမ်ႇပႆႇၵႂႃႇတႄႇၵႂႃႇၵိူတ်ႇၵႃႈလႂ်ယဝ်ႉ။ ႁဵတ်းသင်လႄႈ မၼ်းပႆႇၵႂႃႇတႄႇၵႂႃႇၵိူတ်ႇဢႃႈ မၼ်းလႆႈၸႂ်ဢမ်ႇတၢႆယဝ်ႉၼႃႇ။ ၸႂ်ရထႃႉၽူႈ ၸႂ်ဢမ်ႇတၢႆ ပေႃးၸႂ်ရထႃႉၽူႈ ၸႂ်ဢမ်ႇတၢႆသေပွၵ်ႈသေၼၼ်ႉယဝ်ႉၼႆၵေႃႈ ပေႃးဢမ်ႇတၢႆယဝ်ႉၵေႃႈ တီႈတေလႆႈတႄႇသၼ်ထေႇၼၼ်ႉ ဢမ်ႇမီးၼႆ။ ပေႃးဢမ်ႇလႆႈတႄႇသၼ်ထေႇယဝ်ႉၵေႃႈ တႃႇတေၵႄႇမၼ်းၵေႃႈဢမ်ႇမီး၊ ပေႃးဢမ်ႇၵႄႇၼႆၵေႃႈ တႃႇတေပဵၼ်ၸဵပ်း ပဵၼ်ၶႆႈ ပဵၼ်ၼၢဝ်မၼ်းၵေႃႈဢမ်ႇမီးၼႆ။ ဢွၵ်ႇလွတ်ႈပူၼ်ႉတၢင်းၵိူတ်ႇၵႄႇၸဵပ်းတၢႆယဝ်ႉ ဢရႁၼ်ႇတႃႇပုၵ်ႉၵူဝ်ႇၶဝ်ၸဝ်ႈ။ ทีนี้มาถึงเมื่อได้ถึงความเป็นพระอรหันต์แล้ว เมื่อถึงความเป็นพระอรหันต์ ความที่จะได้ไปจุติเกิดในภพภูมิต่างๆ ที่เป็นกามภพ กามภูมิ รูปภพ อรูปภพ หรือชั้นของพรหมที่เป็นกิเลสนิพพาน คือพรหมที่เป็นพรหมอริยะทั้งหลาย ในชั้นของพระอนาคามีนั้น ก็ไม่ต้องไปเกิด เพราะฉะนั้น 31 ภพภูมิแห่งความที่จะต้องไปเวียนว่ายตายเกิดนั้น พระอรหันตเจ้าได้พ้นไปทั้งหมดแล้ว ไม่ต้องไปเกิดอีก ၵမ်းၼႆႉ ၸွမ်းၼင်ႇဢၼ်လၢတ်ႈၼႄမႃးၼႆႉ လွင်ႈဢမ်ႇႁူႉတြႃးႁႃႈပိူင်ၼႆႉ ပဵၼ်ႁိုဝ်ဝႆႉၼႃႇ။ လွင်ႈႁူႉတြႃးႁႃႈပိူင် သႃႇရၵ သင်ႇၶႄႇ လၵ်းထၢၼ်မၼ်းမီးၼႆႉ ၼိုင်ႈ ၸီႇဝိတဢသင်ႇၶႃႇ ၸႂ်ဢၼ်ၸဝ်ႈၵဝ်ႇၼႆႉ တေယူႇလၢႆပီလၢႆလိူၼ် ဢမ်ႇႁူႉၼႆ။ သွင် တေတၢႆၵွပ်ႈဢၼႃႇယေႃးၵႃႇ 96 ပိူင် တေတၢႆၵွပ်ႈလူမ်းငၢၼ်းႁႃႉ လူမ်းၶႆႈလူမ်းၼၢဝ် လူမ်းမၼ်းတွင်ႉၸဵပ်းတွင်ႉၵႅၼ်ႇမၢၵ်ႇလႅင်းႁႃႉၼႆ ဢမ်ႇႁူႉၼႆ ပိူင်ၼိုင်ႈ။ သွင် သၢမ် တေတၢႆၶိင်ႇလႂ်ယၢမ်းလႂ် ၵၢင်ၶမ်ႈၵၢင်ၶိုၼ်းၵၢင်ဝၼ်းႁႃႉၼႆ ဢမ်ႇႁူႉၼႆ။ သၢမ် သီႇ ပေႃးတၢႆယဝ်ႉ ၶၼ်ႇထႃႇလူင်ၼႆႉ တေဢဝ်ၵႂႃႇၽဝ်ၾႆးၵျွင်းလႂ်ၼိုင်ႈ တေဢဝ်ၵႂႃႇၽင်ဝႆႉတီႈလွႆလႂ် ၵုင်းလႂ် ႁူၺ်ႈလႂ်ၼိုင်ႈ တေဝႄႈၵၼ်ၼႆ ဝၢင်းၵၼ်လႂ်ၼိုင်ႈ ၼႆႁၼ်။ ႁႃႈ ပေႃးတၢႆယဝ်ႉၵေႃႈ တေၵႂႃႇပဵၼ်သင် ၼႂ်းၽုင်လေႃးၵလူင် 26 ၶူင်းၽုင်မီးၼႆႉၵေႃႈ တေပဵၼ်သင်ၼႆ။ ၵမ်ႈပႃႈၼမ်ၼႆႉၵေႃႈ ဢပႄႇသီႇၽုင်ဢိူဝ်ႈၼႃႇ။ ပေႃးထၢမ်ၵႂႃႇထၢမ်တူဝ်ၵႄႇမၼ်းၼႃႇ ႁဵတ်းသင်မၼ်းၵေႃႈ ဢပႄႇသီႇၽုင်ၼႃႇ။ ႁၢၵ်ႈႁူဝ်ဢပႄႇသီႇၽုင်ၼႆႉ မၼ်းလိုၵ်ႉၽင်လိုၵ်ႉ ၶိုၵ်ႉၶၢႆႉႁၢဝ်ႈႁႅင်းၼႃႇ ယႃႇပေပိူၼ်ႈ မၼ်းပဵၼ်ဢတ်ႉတႃႉဢိူဝ်ႈၼႃႇ။ ႁၢၵ်ႈႁူဝ်ဢပႄႇသီႇၽုင်ၼႆႉ ၵမ်ႈပႃႈၼမ်ၼႆႉ ပေႃးဢတ်ႉတႃႉၼႆႉ ယင်းမီးယူႇၼႆ ပဵၼ်သင်ၵေႃႈယဝ်ႉ ဢပႄႇသီႇၽုင်ၼႆႉ ဢမ်ႇလွတ်ႈတၢင်းလႆႈ။ ทีนี้เมื่อเราฟังมาถึงตรงนี้แล้ว ก็จึงอาจสรุปให้เป็นท่อนแรกได้ว่า ชีวิตของเราเนี่ย จะตายวันไหนเดือนไหนปีไหนไม่รู้ เราจะตายเพราะโรคาพยาธิอันใดก็ไม่รู้ เมื่อถึงที่จะตายนั้น เราจะตายเวลาเช้า เวลาเย็น เวลาสาย เวลาบ่าย เวลาไหนก็ไม่รู้ อันที่สี่นั้น เมื่อตายแล้ว ศพของเราเนี่ย จะเอาไปฝังไปเผาที่ไหน วัดไหน ป่าไหน ก็ไม่รู้ อันที่ห้า ตายแล้วจะไปเกิดเป็นอะไรก็ไม่รู้ แต่อันที่ตายแล้วจะไปเกิดเป็นอะไรนั้น ส่วนใหญ่นั้นไปอบายภูมิ ไปเกิดเป็นเปรต อสุรกาย สัตว์นรก สัตว์เดรัจฉาน เป็นส่วนใหญ่ เพราะอะไร เพราะว่าตราบใดที่ยังมีอัตตา ความเห็นผิดว่าเป็นตัวเป็นตนอยู่ อัตตานั่นแหละ มันเป็นตัวที่จะชักจูงลงอบายอยู่ตลอดเวลา เพราะฉะนั้นจึงกล่าวได้ว่า คนที่ไม่รู้ ไม่ได้ประพฤติปฏิบัตินั้น เมื่อถึงเวลาตายแล้วเนี่ย มันไปสู่อบายเสียเป็นส่วนใหญ่ น้อยนักที่จะมาเกิดในภพภูมิที่สูงกว่านั้น นี่คือสิ่งที่เป็นความจริงที่พวกเราทั้งหลายควรจะได้รู้ ပေႃးတေတၢႆမႃးၼႆႉ လုၵ်ႈၵဝ် ႁိူၼ်းၵဝ် ယေးၵဝ် မေးၵဝ် ၽူဝ်ၵဝ် ငိုၼ်းၵဝ် ၶမ်းၵဝ် ၵဝ်ၵဝ် တင်းသဵင်ႈတင်းလူင် မီးယူႇၼၼ်ႉၼႆႉ ၵိူတ်ႇၶိုၼ်ႈမႃးလဵၵ်ႉၼႆႉၵေႃႈ မၼ်းတၢႆယဝ်ႉ လီတၢင်းၵႂႃႇလႄႈ လိူဝ်ၵႂႃႇ ဢပႃႇယသီႇၽုမ်ႇ မီးတၢင်းၵႂႃႇမႃးၼႆႉ တီႈတၢင်းၵႂႃႇ ၵႂႃႇမႃးသုၵတိ မိူင်းၽီမိူင်းၵူၼ်းၼႆႉ ဢမ်ႇမီး၊ တီႈၵႂႃႇမိူင်းသၢင်ၼႆႉ ဢမ်ႇမီးၼႆႉ လိူဝ်ၵႂႃႇ ဢပႃႇယသီႇၽုမ်ႇ မီးၼႆႉ ဢတႃႉဢွၼ်ႁူဝ်ၼမ်းၼႃႈၼႆႉ ဢမ်ႇမီးတၢင်းသဵင်ႈလႄႈ မီးတၢင်းဢပႄႇသီႇၽုမ်ႇ သဵင်ႈၼိုင်ႈသဵင်ႈလဵဝ်ၵူၺ်း။ ดังเช่นผู้คนที่ใกล้จะตาย หรือยังไม่ตายเนี่ย ลองนั่งนิ่งๆ ดู หลับตาดูก็จะรู้ว่าจะไปไหน ถ้ามันยังบอกว่า เออ ลูกกู เมียกู บ้านกู ของกู ข้าวของกู กิจการของกู เมื่อมันมีความเป็นกูไปยึดอยู่ในทรัพย์สมบัติ ข้าวของเงินทองต่างๆ ลูกผัวตัวเมียต่างๆ เหล่านี้ มันมีอัตตาอยู่อย่างนี้ มันก็ย่อมจะพาให้ไปเกิดต่ำ ไปเกิดในอบายแน่ ไปเป็นเปรตเฝ้าข้าวเฝ้าของ ไปเป็นอสุรกาย ล่องลอยอยู่กับข้าวกับของ กับสิ่งที่มันติดยึดอยู่อย่างนั้น นี่คือสิ่งที่มันจะเกิดจริงๆ လၵ်းထၢၼ် သရၵသၢၵ်ႈသေႇ ပိုၼ်းမၼ်းမီးမႃးၵႃႈလႂ်ၼိုင်ႈၼႃႇ။ ၼႂ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းမိူင်းသႃႇဝတ်ႉထိ ၵျွင်းဢၼႃႇထပိၼ်ႇၸေႇတဝၼ်ႇၼၼ်ႉၼႃႇ၊ မိူဝ်ႈယၢမ်းၽွင်းၼင်ႇၼၼ်ၼၼ်ႉၼႃႇ တီႈၼႂ်းမိူင်းသႃႇဝတ်ႉထိၼၼ်ႉ မီးၵူၼ်းၸၢႆးသွင်ၵေႃႉပီႈၼွင်ႉၼႆႉ ပဵၼ်လုၵ်ႈၽူႈမၢၵ်ႈၵူၼ်း မီးလူင်ငိုၼ်းၶမ်း 40 လၢၼ်ႉၼႃႇ။ မီးငိုၼ်းၶမ်း 40 လၢၼ်ႉၼႆယဝ်ႉၼႆ ပေႃႈမႄႈတၢႆၵႂႃႇ ၵူၺ်းလႆႈသွင်ၵေႃႉပီႈၼွင်ႉဢၼ်လဵဝ် ယူႇသဝ်းႁူမ်ႈႁွမ်းၸွမ်းၵၼ် ဢသၢၵ်ႈယႂ်ႇမႃးၵႃႈသုင်မႃးၼႆ ၵေႃႉပဵၼ်ပီႈၸၢႆးၼၼ်ႉ တႄႇၼႃႈႁိူၼ်းဢဝ်မေး။ ပေႃးဢဝ်မေးယဝ်ႉၼႆ မီးပီႈၼွင်ႉသၢမ်ၵေႃႉ ယူႇသဝ်းႁူမ်ႈႁွမ်းၸွမ်းၵၼ်ၼႆ ပီႈၸၢႆးၵႂႃႇၵႃႉၵႂႃႇၶၢႆ ၵႂႃႇတၢင်းမိူဝ်းတၢင်း ၵႂႃႇၵႂႃႇမႃးမႃး ႁဵတ်းၼၼ်ယူႇ။ ในเรื่องของความที่ติดยึดในทรัพย์สมบัติข้าวของเงินทองนี้ ก็มีเรื่องเล่าในครั้งพุทธกาล ที่เมืองสาวัตถี ที่วัดเชตวัน ซึ่งท่านอนาถบิณฑกเศรษฐีได้สร้างไว้นั้น ที่ในเมืองสาวัตถีนั้น มีชายสองคนพี่น้อง พ่อแม่ตายทิ้งสมบัติไว้ให้จำนวนมาก 30-40 ล้านบาท เป็นมูลค่า สองพี่น้องนี้ คนหนึ่งนั้นได้ไปตั้งครอบตั้งครัว มีลูกมีหลานออกมา อยู่ด้วยกันสามคนพี่น้อง ပေႃးသၢမ်ၵေႃႉပီႈၼွင်ႉႁဵတ်းၼႆယဝ်ႉ ပေႃးပီႈၸၢႆးၽူဝ် ပီႈၸၢႆးၶဝ်ၵႂႃႇၵႃႉၵႂႃႇၶၢႆ တင်းပီႈလူင်မၼ်း တင်းၼွင်ႉၸၢႆး တင်းၼွၵ်ႈလွမ်လဵၼ်ႈၵၼ် တင်းႁိူၼ်းၼႆႉၼႃႇ လဵၼ်ႈႁဵတ်းၽူဝ်ႁဵတ်းမေးၵၼ် ႁဵတ်းၼၼ် ႁိုဝ်မႃး ႁိုဝ်မႃး ပီႈၸၢႆးၵႂႃႇၵႂႃႇမႃးမႃးၼႆ ၶမ်ႈၵူဝ်ပီႈၸၢႆးၶဝ်ႁူႉ မေးမၼ်း ၶမ်ႈၵူဝ်ၽူဝ်မၼ်းႁူႉမၼ်းၼႃႇ ၸင်ႇဢပၼ်ဢၵျၢမ်ႇဢၺႃႇ ၼွင်ႉၸၢႆးမၼ်း ၽူဝ်ၼွႆႉမၼ်းၼၼ်ႉၵေႃႈဝႃႈ ပီႈၸၢႆးသူၼၼ်ႉ ပေႃးဝႃႈမၼ်းႁူႉႁႃး ၼင်ႇၵၼ်လဵၼ်ႈၵၼ်ၼႆတႄႉ မၼ်းတေဢဝ်ႁႃးတၢႆၼႆၼႆႉ ၸူဝ်ႈမၼ်းပႆႇဢဝ်ႁႃးတၢႆၼႆႉ ႁႃးလူဝ်ႇဢဝ်မၼ်းတၢႆပႅတ်ႈတွၼ်ႈတၢင်း သမ်ႉၼႆ ပီႈလူင်ၶဝ်ၼၼ်ႉဝႃႈၼႃႇ ပီႈလူင် မေးမၼ်း မေးၼၼ်ႉ မၼ်းႁဵတ်း ဢၼ်ၼၼ်ႉ ဢဝ်ႁဵတ်းမေးမၼ်းၼၼ်ႉၼႃႇ ဝႃႈၼၼ် တေဢဝ်မၼ်းတၢႆလႃႇ ၼႆ မၼ်းၸၢင်ႈယၢပ်ႇသင် ပေႃးၵႂႃႇၵႃႉမႃးမၼ်းၼႆတႄႉ ႁဝ်းတေတင်ႈၼမ်ႉမႃးႁၢၼ်ပၼ်မၼ်းယဝ်ႉ ႁႂ်ႈမၼ်းၵႂႃႇသုၵ်ႈႁူဝ်တႃၵဝ်မၼ်း တီႈငဝ်ႈမႆႉလိူဝ်ၼၼ်ႉ မၼ်းၵႂႃႇသုၵ်ႈႁူဝ်တႃၵဝ်မၼ်း တီႈငဝ်ႈမႆႉလိူဝ် ၵူတ်ႉမႆႉၼၼ်ႉၼႆ တႅပ်းတႅပ်း ၵူတ်ႉမႆႉၵႂႃႇ ဢဝ်ၶေႃတၢမ်မူၺ်း သပ်းမၼ်း တွႆႇမၼ်းၵွၵ်းႁူဝ် ၸူမ်တူၵ်းၼမ်ႉၵႂႃႇ တၢႆၵွႆးၵၼ်ၼၼ်ႉ ၼႆႉပဵၼ်ဢၵျၢမ်ႇၺၢၼ်ႇ ၼွင်ႉၸၢႆးမၼ်းၼင်ႇၼၼ်။ ทีนี้สองพี่น้องคนนี้ เมื่อผู้พี่แต่งงานมีภรรยาอยู่ด้วยกันอย่างนั้น มีอยู่ครั้งหนึ่ง ผู้สามีที่เป็นพี่ชายนั้น ก็ไปค้าขายต่างเมือง ฝ่ายภรรยานั้นก็ลักลอบเล่นชู้กับน้องชาย เมื่อลักลอบเล่นชู้กับน้องชายอย่างนี้ พอถึงเวลาที่สามีจะเดินทางกลับมาจากต่างเมือง ก็จึงมีความกลัวขึ้นมาว่า ถ้าสามีตนเองกลับมาแล้วมารู้ความจริง ก็จะต้องเกิดความเดือดร้อน นางผู้เป็นภรรยานั้นก็จึงออกอุบายให้ผัวน้อย คือน้องชายของสามีของตนว่า ถ้าพี่ชายของเธอมารู้เรื่องของเรา เราก็จะเดือดร้อนเป็นแน่ ต้องรีบฆ่าพี่ชายของเธอเสียก่อน จะได้ไม่มีคนรู้ ชายผู้เป็นน้องด้วยความหลงใหลมัวเมาหน้ามืดตามัว ก็จึงถามนางผู้เป็นพี่สะใภ้ว่า จะทำยังไงเล่า นางผู้เป็นพี่สะใภ้ก็ออกอุบายบอกว่า ถ้าสามีมาถึงก็จะทำน้ำขมิ้นส้มป่อย ไปให้สระเกล้าดำหัวที่ต้นไม้ริมหน้าผา ถ้าพี่ชายเธอไปสระเกล้าดำหัวก็จงเอาค้อนทุบหัวพี่ชายเธอให้ตายตกหน้าผาไปอย่างนี้ เมื่อวางแผนกันอย่างนั้นเรียบร้อยแล้ว หลังจากนั้นก็เตรียมพร้อมอยู่ ပေႃးၼၼ်ၼႃႇ မၼ်းၵေႃႈ ၵႃႉႁွတ်ႈၽႅဝ်မႃး၊ ပေႃးၵႃႉႁွတ်ႈၽႅဝ်မႃး မၼ်းပဵၼ်မေးမၼ်းၼၼ်ႉ ဢၼ်ပဵၼ်ၼွင်ႉၸၢႆးမၼ်းၼၼ်ႉၼႆ ၸင်ႇတူမ်ႈၼမ်ႉမၢၵ်ႇႁၢၼ်ၼၼ်ႉၼႆၼႃႇ။ မိူင်းထႆးႁဝ်းၼႆႉ ယုမ်ႇယမ်ၼမ်ႉမၢၵ်ႇႁၢၼ်ၼႃႇၼႃႇ။ ပေႃးဝႃႈ မိူင်းၵလႃးၶဝ်ဝႃႈ မၢၵ်ႇႁၢၼ်ၼႆႉ ပဵၼ်မဵဝ်းဢမ်ႇလီၼႃႇ၊ တၢႆၵႂႃႇႁူင်ၼၼ်ႉၼႃႇ ၼမ်ႉမၢၵ်ႇႁၢၼ်ၼၼ်ႉၼႃႇ။ ႁဝ်းမႃးဢဝ်ႁဵတ်းၶွင်လီၶွင်မျၢတ်ႈႁဝ်း ဝႃႈၸိူဝ်းၵႃႈၵၢၼ်ၵႃႈၵျွင်း ပေႃးမုၼ်ၸဝ်ႈၶဝ်မႃးဢဝ်ၼမ်ႉမၢၵ်ႇႁၢၼ် ၽႅပ်းပၼ်ႁူဝ်ႁဝ်းဝႃႈ ႁဝ်းဝႃႈ ပႆႇၵျေႃႇပႆႇပိတ်း ပိတ်းၸႂ်ပဵင်းၸႂ်ၼႃႇ။ ပေႃးဝႃႈ ပုတ်ႉထဝႃႇသၼႆႉၼႃႇ ဝႃႈတႃႇဝႃႈ ၼမ်ႉမၢၵ်ႇႁၢၼ်ၼႆႉ ပဵၼ်ၶွင်ဢမ်ႇလီလူးၵွၼ်ႇၼႆၼႃႇ။ ပေႃးဢဝ်ၼမ်ႉမၢၵ်ႇႁၢၼ်ၵႂႃႇတႃးၵွၵ်းႁူဝ် သၢႆႇႁူဝ်မၼ်း တႃးႁူဝ်မၼ်း ဢူႈတီႈငဝ်ႈမႆႉလိူင်ၼႆႉ ၼွင်ႉၸၢႆးပႅပ်ႉပႅပ်ႉမႆႉလိူင် ၵႂႃႇၶွၼ်ႉလူင်းတွႆႇၵွၵ်းႁူဝ်မၼ်းၼႆႉ။ ပေႃးတွႆႇၵွၵ်းႁူဝ် ယႃႇတူၵ်းၼမ်ႉၵႂႃႇ ၵႅၼ်ႇၼမ်ႉႁေတၢႆၼႆၼႃႇမၼ်း။ မိူဝ်ႈယၢမ်းၽွင်းမၼ်းၵႅၼ်ႇၼမ်ႉႁေတၢႆၼႆၼႃႇမၼ်း ၸႂ်မၼ်းၵိူတ်ႇၶိုၼ်ႈမႃးဢႃႈ ၵဝ်ဢႃႈၼႃႇ မေးၵဝ်ၼႆႉ ၵဝ်မီးမေးၵဝ် ၵဝ်မီးငိုၼ်းၵဝ် ၶမ်းၵဝ် လုၵ်ႈၵဝ် ၼွင်ႉၸၢႆးၵဝ်ၼႆႉ ၵဝ်ၼႆႉ ၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃး တၢႆမိူဝ်းပဵၼ်ငူးလူင် မိူဝ်းမီးယူႇၼႂ်းလုၵ်း တီႈၼွၼ်းမေးမၼ်းၼၼ်ႉ။ ทีนี้เมื่อชายผู้เป็นพี่ชายกลับมาจากการค้าต่างเมืองมาถึงบ้านถึงช่องแล้ว นางผู้เป็นภรรยาก็ทำน้ำขมิ้นส้มป่อยไปให้ บอกว่าให้ไปสระเกล้าดำหัวที่ริมฝั่งน้ำนะ ในเรื่องของน้ำขมิ้นส้มป่อยเนี่ย หลวงพ่อบอกว่าเมืองไทยเนี่ยชอบกันนัก ไอ้พวกน้ำมูกน้ำมนต์ น้ำขมิ้นส้มป่อยสระเกล้าดำหัวเนี่ย ถ้าจะว่าไปแล้วมันเป็นน้ำอมงคลด้วยซ้ำไป เพราะว่ามันเอาไปทำแล้วทำให้เกิดความตายนะ กับคนตาย แต่ว่าบ้านเราเมืองเรากลับมานิยมยกย่อง ไปวัดแล้วถ้าพระเจ้าไม่ประพรมน้ำมนต์ให้ก็ถือว่ายังไม่ครบสมบูรณ์ ยังไม่ศักดิ์สิทธิ์ ยังไม่ชุ่มเย็น ถ้ามาพูดถึงทางพุทธที่แท้จริงแล้วเนี่ยมันเป็นน้ำอมงคลด้วยซ้ำไป เพราะเป็นน้ำแห่งความตาย เมื่อมันเป็นน้ำแห่งความตายอย่างนี้ แล้วยังมานิยมยกย่องนะ กันอยู่ในเมืองไทย เมืองลาวต่างๆ เหล่านี้ เรื่องประพรมน้ำมนต์นี่ก็เป็นเรื่องที่น่าคิดอยู่เรื่องหนึ่ง ในเมืองอินเดียเขาถือเป็นเรื่องอมงคลนะ เป็นการชำระล้างเอาสิ่งที่ไม่เป็นมงคลออกไปจากกายจากใจอย่างนั้น พอชายผู้นี้ได้รับน้ำขมิ้นส้มป่อยก็เอาไปสระเกล้าดำหัวอยู่ที่ริมฝั่งแม่น้ำ ชายผู้เป็นน้องซึ่งเป็นชายชู้นั้นก็เข้ามาเอาค้อนทุบหัว ชายผู้นี้ตกลงไปในน้ำจมน้ำ เมื่อก่อนเวลาก่อนจะตายนั้น ใจมันคิดประวัติ ห่วงนึกถึงว่า โอ้ เมียของกู น้องของกู ทรัพย์สมบัติของกู บ้านช่องห้องหอของกู ใจมันผูกติดอยู่กับภรรยา กับข้าวของเงินทองน้องชาย พอตายลงเดี๋ยวนั้นก็ไปเกิดเป็นงูนะ เป็นงูดินนะ เข้าไปอยู่ในห้องที่อยู่ของนางผู้เป็นภรรยา ငူးဢၼ်မၼ်းပဵၼ်ၼၼ်ႉ ဢမ်ႇၸႂ်ႈငူးထမ်ႇမတႃႇ ဢမ်ႇၸႂ်ႈၼႃႇ၊ ငူးၽိသဵတ်ႇၼႆႉ ငူးယၢင်ႇၼႆ။ ၵေႃႈၵႂၢမ်းတႆးယႂ်ႇၶဝ်ဝႃႈ ငူးၼေႃးထၢၼ် ပီထၢၼ်ၼၼ်ႉၼႃႇ၊ ၽႅပ်ႉၽႅပ်ႉၽႄယဝ်ႉၼႆ ႁိမ်းမၼ်းလိူင်သွင်ၽၢႆႇ ႁိမ်းလိူင် ၵမ်ႈၽွင်ႈဝႃႈ ငူးၸိုၼ်းလူင်ၼႆႉ ပဵၼ်ငူးမဵဝ်းၼႆႉ မိူဝ်ႈမီးယူႇၼႂ်းလုၵ်ႈတီႈၼွၼ်းမၼ်းယဝ်ႉၼႆႉ ပေႃးဝႃႈမၼ်းၼၢင်းမိူဝ်းႁႃၼွၼ်း မိူဝ်းႁၼ်ငူးၼၼ်ႉ မိူဝ်းႁၼ်ငူးၼၼ်ႉဢဝ်ၼႆႉ မိူဝ်းႁႅမ်ပႅတ်ႈငူးၼၼ်ႉၼႆႉၼႃႇ။ မိူဝ်ႈယၢမ်းၽွင်းမီးမၼ်းႁႅမ်ပႅတ်ႈမၼ်းတၢႆ မၼ်းႁႅမ်ဝႃႈ မေးၵဝ် ၼွင်ႉၵဝ် ႁိူၼ်းၵဝ် ငိုၼ်းၵဝ် ၶမ်းၵဝ်ၼႆႉ ၵဝ်ၵဝ် ပေႃႇမႃးထႅင်ႈ၊ ပေႃးၵဝ်ၵဝ် ပေႃႇမႃးထႅင်ႈ ပႃးၵဝ်ၼၼ်ႉ ပႃးဢဝ်ၵႂႃႇပဵၼ်မႃ ၵမ်းၼႆႉၼႃႇ ၵဝ်ၼၼ်ႉ ဢဝ်ၵႂႃႇပဵၼ်မႃၼႆႉ။ เมื่อไปเป็นงู งูอันนี้ก็มีลักษณะพิเศษ มีตัวมันวับๆ นะ แล้วมีข้างเป็นเส้นสีเหลือง เหมือนงูดินน่ะ ทางเมืองเหนือเรียกงูจืนอะไรพวกนี้แหละ ไปนอนอยู่บนที่นอนของนาง ด้วยอาศัยที่จิตมันติดผูกพันอยู่ นางผู้เป็นภรรยา อดีตภรรยานั้นมาเห็นเป็นงูก็มาจับเอางูนั้นไปฆ่าทิ้งเสีย งูตัวนี้เมื่อจะตายก็ยังรำพึงว่า โอ้ เมียกู บ้านกู ข้าวของกู ยังติดยึดอยู่ในความเป็นบ้านของกู เมียของกู ข้าวของของกู น้องของกูอยู่ พอตายลงจากความเป็นงูก็มาเกิดเป็นหมานะ เป็นสุนัขอยู่ในบ้านนี้อีก ၵဝ်ၼၼ်ႉ ပေႃးဢဝ်ၵႂႃႇပဵၼ်မႃယဝ်ႉ ပေႃးၼႆ ၵူဝ်ၼၼ်ႉ ဢဝ်ပဵၼ်မႃယဝ်ႉ။ မႃၼႆႉ မႃးၵႃႈသုင်မႃးၼႆႉ လၵ်းၼႃႇ လႅတ်းၼႃႇၼႆႉ ႁူႉၵႂၢမ်းၼႃႇ ၵူႈမဵဝ်းမဵဝ်းၼႃႇ။ လႅၼ်ႈၸွမ်းမေးၵဝ်ႇမၼ်းလီၵၼ်ၼႃႇ ၵႂႃႇလႄႈ ၵႂႃႇၸွမ်းလႅၼ်ႈၸွမ်းၸုပ်ႈၵႅမ်ႈၼုမ်ၵၢင်မၼ်းလီၼႃႇ လီတႃမၼ်းၼႆႉၼႃႇ။ ပေႃးၵႂႃႇတၢင်းလႂ်ပႆတၢင်းလႂ် မၢၼ်ႈၸပ်းၸွမ်းၽွမ်ႉပႆ မၼ်းၵႂႃႇတိၵ်းတိၵ်းၼႆႉ ပိူၼ်ႈမႃးမႄးမေႃၵၢင်ႇ မႄးလႄႇထိူၼ်ႇလႄႇၶိူဝ်း မႄးမူးၸိူဝ်း တေၵႂႃႇလႂ်ပႆလႂ် ပိူၼ်ႈၽျွၵ်ႉၶမ်းသႄႈၼႆႉ ပေႃးပဵၼ်ၼႆ ပိူၼ်ႈဝႃႈၵေႃႈ ၵေႃႈမႃတူဝ်ၼႆႉဢဝ်ၼႆႉ သမ်ႉႁႅမ်ပႅတ်ႈမႃၼၼ်ႉထႅင်ႈၼႃႇ။ မႃၼၼ်ႉ သမ်ႉပေႃးႁႅမ်ပႅတ်ႈၼႆႉ ၵဝ်ဢၼ်မီးတီႈမႃၼၼ်ႉၼႃႇ ၼႆႉၼႃႇ ၵဝ်ၼၼ်ႉ ပႃးဢဝ်ၵႂႃႇပဵၼ်ဝူဝ်းၼႆႉ။ เมื่อมาเกิดเป็นหมาน้อยตัวนั้นขึ้นมาแล้ว มันก็ด้วยความที่รัก ติดพันอยู่กับผู้เป็นอดีตภรรยา ก็อดีตภรรยาไปไหนก็วิ่งติดสอยห้อยตามติด คอยเลียแก้มเลียคางนะ คอยเลียคอยประจบประแจง ใกล้ชิดผูกพันกันอยู่อย่างนั้น ไปที่ไหน นางผู้นี้ไปที่ไหนก็มีหมาตัวเนี้ยติดตาม ติดสอยห้อยตามตลอด จนมีผู้คนมากล่าวเสียดสีเยาะเย้ยถากถางว่าแม่พรานจะไปที่ไหน ว่าต่างๆ นานาเกี่ยวกับหมาตัวนี้ จนนางเกิดความละอาย ว่า ผู้คนมาว่าเราก็เพราะหมาตัวนี้แหละ ก็จึงเกิดความโกรธขึ้นมาฆ่าหมาตัวนี้ตาย หมาตัวนี้เนี่ย ด้วยความเป็นกูเป็นกูที่มันมีอยู่นั้น ยึดติดอยู่ มาเกิดเป็นงู จากนั้นความเป็นกูก็เอามาเกิดเป็นหมา พอตายจากความเป็นหมา ความเป็นกูที่ยึดติดเมีย ติดลูก ติดทรัพย์สมบัติข้าวของน้องชาย ก็จึงทำให้มาตายเกิดเป็นวัวในคอกของนางที่เลี้ยงไว้ ၵဝ်မၼ်းဢဝ်မႃးပဵၼ်ဝူဝ်း ပေႃးၵဝ်မႃးပဵၼ်ဝူဝ်းၼႆ ဝူဝ်းၼၼ်ႉယႂ်ႇမႃး ၵႃႈသုင်မႃး လၵ်းလႅတ်းၼႃႇ ဢဝ်ၼႆ ၸွမ်းမၼ်းၼၢင်းလီလီ ၵၢင်လႂ်ၵေႃႈ လဵၼ်ႈၸွမ်း လဵၼ်ႈၸွမ်း သမ်ႉပေႃးပဵၼ်ၵိၼ်ယႂ်ႇၵိၼ်ၼႆ မၼ်းၵေႃႈပိူဝ်ႈၵဝ်ၼၼ်ႉၼႃႇ ၼၼ်ႉၵေႃႈပိူဝ်ႈမေးၵဝ်ၼၼ်ႉၼႃႇ ပေႃးၼၼ်ၼႃႇ ၼႆ ႁိုဝ်မႃး ပိူၼ်ႈဝႃႈ မၼ်းၼႆႉ မႄႈၵလႃး မႄႈၼမ်ႉၼူမ်းၼႆၵႂႃႇ လႆႈပႆလႆႈပိူၼ်ႈၼႆ မၼ်းၼႆႉ ၵေႃႈပိူၼ်ႈဝႃႈ ၵဝ်မႄႈၼမ်ႉၼူမ်း ၵေႃႈဝူဝ်းတူဝ်ၼႆႉၼႆ သမ်ႉႁႅမ်မူၼ်ႈတၢႆ ပေႃးႁႅမ်မူၼ်ႈတၢႆ ၵဝ်ဢၼ်မီးယူႇတီႈဝူဝ်းၼၼ်ႉၼႃႇ ပႃးလူင်းမႃး ဢဝ်မႃးပဵၼ်လုၵ်ႈမၼ်းၼၢင်းၼႆ။ ทีนี้เมื่อมาเกิดเป็นวัวอย่างนั้น พอโตขึ้นรู้ความก็เป็นวัวที่เชื่อง มีนิสัยดีนะ คอยติดตามนางผู้เป็นภรรยาด้วยใจที่มันผูกยึดอยู่กับภรรยาอยู่อย่างนั้น นางจะไปไหนก็ติดสอยห้อยตามไปทุกหนทุกแห่งจนไม่เป็นอันกินหญ้ากินน้ำ คอยตามนางอยู่ตลอด จนผู้คนทั้งหลายเห็นก็จึงพากันกล่าวเยาะเย้ยถากถางนางว่า นางแม่น้ำนมนะ วัวติดตามนะ เป็นอะไรต่างๆ เยาะเย้ยถากถาง จนนางเกิดความละอาย ก็จึงมาบอกว่า วัวตัวนี้แหละทำให้เราต้องได้อาย ก็จึงฆ่าวัวตัวนี้ตาย ความเป็นกูเป็นเราพามาเกิดเป็นวัวแล้ว ก็ยังต้องมาถูกฆ่า เพราะความติดยึดในภรรยาเก่าของตน ตายจากความเป็นวัวแล้วก็จึงมาเกิดเป็นลูกของนาง ပေႃးတၢႆမႃးပဵၼ်လုၵ်ႈမၼ်းယဝ်ႉ မၼ်းၼႆႉ ၸိုင်ၵမ်းၼႆႉ ၵိူတ်ႇမႃး ပေႃးၵိူတ်ႇမႃး မၼ်းမႃးပၼ်ၵိၼ်ၼမ်ႉၼူမ်းၼႆႉ မႃးပၼ်ၵိၼ်ၼူမ်းလုၵ်ႈၸၢႆး မၼ်းၼၼ်ႉလႆႈ ၸႃႇတိသရၺၢၼ်ႇၼႃႇ ႁၼ်ၶိုၼ်းၽြႃးၸၢတ်ႈမၼ်း ဢၼ်ပူၼ်ႉမႃးသီႇၸၢတ်ႈၼၼ်ႉၼႃႇ ၼႃႇ ႁွင်ႉဝႃႈ ၸၢႆးႁူႉၸၢတ်ႈသီႇၸၢတ်ႈၼႆႉ ၸတုတ်ႉတိၸ ၸႃႇတိသရၼၼႆႉ ၸၢႆးႁၼ်ၸၢတ်ႈသီႇၸၢတ်ႈၼႆႉ ႁၼ်ၶိုၼ်းၸၢတ်ႈမၼ်းတၢင်းလင် ဢေႃႈ မၼ်းၵေႃႈပဵၼ်ၽူဝ်မၼ်း ပဵၼ်ၽူဝ်မၼ်းဢိူဝ်ႈ မိူဝ်ႈၼၼ်ႉ ပေႃးဝႃႈပဵၼ်ၽူဝ်မၼ်းၼႃႇ မၼ်းႁႅမ်ၵဝ်တၢႆပႅတ်ႈလႄႈ ၵဝ်ပဵၼ်ငူး ပဵၼ်ငူး ၵဝ်မႃးပဵၼ်မႃမၼ်း မႃးပဵၼ်မႃ မႃးပဵၼ်ဝူဝ်းမၼ်း ပဵၼ်ဝူဝ်းၵေႃႈ မႃးပဵၼ်လုၵ်ႈမၼ်း ဢေႃႈ ၵွပ်ႈပိူဝ်ႈ ဢတ်ႉတသၽႃႇဝ သၽေႃးတြႃးလူင်ဢၼ်ၼႆႉ ဢဝ်မႃးပဵၼ်ပၼ် ပဵၼ်ယၢင်ႇသူၵဝ် ပဵၼ်ၽေးၵဝ်လူင်ၼႆႉ ပဵၼ်ၽယႃးၵဝ်လူင်ၼႆႉ ပေႃးႁၼ်ၼႆႉ ဢမ်ႇပဵၼ်ၵိၼ်ၼူမ်း ႁွင်ႉႁႆႈဢမ်ႇၼႆၼႃႇ လုၵ်ႈဢၼ်ၼၼ်ႉ ပေႃးမႃးပၼ်ၵိၼ်ၼူမ်း ႁႆႈတိၵ်းတိၵ်း ပၼ်ၵိၼ်ၼူမ်းလႄႈ ႁႆႈတိၵ်းတိၵ်းၼႆႉ ပေႃးႁဵတ်းၼၼ်ယဝ်ႉၼႆ ၼၢႆးမၼ်းၸင်ႇမႃးဢဝ်မိူဝ်းလဵင်ႉၼႆႉ။ เมื่อมาเกิดเป็นลูกของนางแล้ว เด็กผู้นี้ก็ได้ความระลึกชาติได้สี่ชาตินะ จตุชาติสรณะ อะไรที่หลวงพ่อพูดเมื่อกี้ เมื่อได้ความระลึกชาติได้สี่ชาติ พอนางผู้เป็นแม่จะมาให้กินนม เห็นหน้านางเท่านั้นเองก็ระลึกขึ้นมาได้ว่า นางผู้นี้แหละ เพราะความที่เราผูกยึดติดอยู่ว่าเป็นอดีตภรรยาของเรา ตายจากความเป็นคน ถูกนางฆ่าตาย มาเกิดเป็นงูก็ถูกนางฆ่าตาย มาเกิดเป็นหมาก็ถูกนางฆ่าตาย มาเกิดมันเป็นวัวก็ถูกนางฆ่าตาย ด้วยความใจติดใจยึดเป็นกูเป็นเราเป็นของกูของเรานี่แหละ ทำให้เราต้องมาเวียนว่ายตายเกิด มาถูกฆ่าตายอยู่จนไม่รู้กี่ชาติอย่างนี้ เมื่อคิดถึงได้ดังนี้ก็เกิดความกลัวขึ้นมา ในความเป็นภพชาติ ด้วยในความเป็นกูเป็นเราที่ทำให้ต้องมาทุกข์อย่างนี้ เมื่อนางจะให้นม พอเห็นหน้าเด็กผู้นี้ก็ร้องไห้โยแยขึ้นมาทันที ไม่ยอมกินนม จะให้นมเมื่อไหร่ก็ร้องไห้ จะให้นมเมื่อไหร่ก็ร้องไห้ ก็เลยผู้เป็นย่าเป็นยายก็เลยเอาไปเลี้ยงแทน ၼႆႉ ပေႃးၼၢႆးမၼ်းၼႃႇ မိူဝ်းလဵင်ႉဝႃႈ ဢႃႇယုလႆႈ 7 ၶူပ်ႇ ပေႃးထိုင်မႃးၼႆႉၼႃႇ ပၢင်းရႁၼ်းတႃႇၶဝ်ၸဝ်ႈ မႃးသုင်းသွမ်း ပၢင်းရႁၼ်းတႃႇၶဝ်ၸဝ်ႈ မႃးသုင်းသွမ်းယဝ်ႉ ဝႆႉႁေႃၵႂႃႇႁိူၼ်းယဝ်ႉၼႆ ထၢမ်မၼ်းၼႃႇၼႃႇ မႂ်းသင်မႂ်းၵိၼ်ၼူမ်းမႄႈမႂ်း မႂ်းပေႃးမႂ်းၵိၼ်ၼူမ်းမႄႈမႂ်း မႂ်းႁႆႈတိၵ်းတိၵ်းၼႆ မၼ်းၼင်ႇလၢတ်ႈၼႆ ဢွၼ်တၢင်းႁဵၼ်းမၼ်းပဵၼ်မေးၵဝ် ပဵၼ်မေးၵဝ်ႁေယဝ်ႉၼႆ မၼ်းလဵၼ်ႈၼွင်ႉၸၢႆးၵဝ် လဵၼ်ႈၼွင်ႉၸၢႆးၵဝ် ၵူၵဝ်ႁူႉၸႅင်ႈ ၵဝ်ၸႂ်ႉၼွင်ႉၸၢႆးၵဝ် ႁႅမ်ၵဝ်တၢႆ ႁႅမ်ၵဝ်တၢႆ ၵဝ်မႃးပဵၼ်ငူး ဢတႃႉလူင်ၵဝ် မႃးပဵၼ်ငူး မႃးပဵၼ်လူႇ ယူႇၼႂ်းၽၢၼ်ႇၼႂ်းၽႅၼ် သမ်ႉႁႅမ်တၢႆ ပဵၼ်ငူး မႃးပဵၼ်မႃ မႃးပဵၼ်မႃ မၼ်းပႃႇၸွမ်းမၼ်းသေသေ ၽၢတ်ႇမၼ်း မၼ်းသမ်ႉႁႅမ်တၢႆထႅင်ႈ။ သမ်ႉမႃးပဵၼ်ဝူဝ်းမၼ်း ပဵၼ်ဝူဝ်းမၼ်း ၵႂႃႇၸွမ်းမၼ်းသေသေ ႁႅမ်တၢႆထႅင်ႈ။ မႃးပဵၼ်လုၵ်ႈမၼ်း ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ၽူႈၶဵၼ်ယၢၼ်ႇသူႇလူင်ၵဝ် ၽေးလူင်ၵဝ် ၵဝ်ၵိၼ်းၵူဝ်ယိၼ်းႁဵၼ်းၼႆ ၵဝ်ဢမ်ႇၶႂ်ႈၵိၼ်ၼူမ်းမၼ်း ၵဝ်ႁွင်ႉႁႆႈဢိူဝ်ႈ ၼႆ လၢတ်ႈၼႄၼင်ႇၼၼ်ၼႆ။ ทีนี้เมื่ออยู่ต่อมาจนเด็กผู้นี้อายุได้ถึง 7 ขวบ 7 ขวบรู้ความแล้ว ก็ในครั้งนั้น นางผู้เป็นอดีตภรรยานั้นได้นิมนต์พระอรหันตเจ้ามาฉันภัตตาหารที่เรือนของนาง เมื่อมาฉันภัตตาหารเสร็จแล้ว ท่านพระอริยเจ้านั้นก็จึงถามเด็กน้อยอายุ 7 ขวบนี้ว่า ทำไมหรือเจ้าเนี่ย เมื่อขณะเป็นเด็ก เมื่อแม่จะให้นม ให้ดื่มกินนม จึงต้องร้องไห้อยู่ตลอดเวลาไม่ยอมกินนม เด็กน้อยผู้นี้ก็เลยเล่าถึงชาติอดีตให้ท่านพระอริยเจ้าฟังว่า ก็เพราะว่าเมื่อกระผมในอดีตชาตินั้นน่ะ เคยเป็นสามีของนาง แต่นางลักลอบเล่นชู้กับน้องของผม แล้วก็ให้น้องผมเนี่ยฆ่าผมตาย เมื่อตายแล้วผมมาเกิดเป็นงูอยู่ในผ้าที่นอนของนาง นางก็ฆ่าผมตายอีก ตายจากความเป็นงูแล้วใจยังติดยังข้องอยู่ ก็มาเกิดเป็นหมา มาเกิดเป็นหมาก็ติดสอยห้อยตามนาง นางก็เกิดความรังเกียจฆ่าตายอีก ตายจากความเป็นหมามาเกิดเป็นวัว ก็ติดสอยห้อยตามนางด้วยความรัก นางก็ฆ่าตายอีก แล้วจึงมาเกิดเป็นลูกของนาง นางผู้เป็นภรรยาเนี่ยมันเป็นศัตรูที่ร้ายกาจเหลือเกิน ตามฆ่าจองล้างจองผลาญทุกภพทุกชาติอย่างนี้ ก็จึงกลัวไม่กินนม ร้องไห้เป็นอย่างนี้ ပေႃးၼၼ်ၼႆႉ ပေႃးႁၼ်ၶိုၼ်းၸၢတ်ႈၽဝၼင်ႇၼၼ်ယဝ်ႉ ယိၼ်းဢုမ်ႇယိၼ်းမိူဝ်ႇ ၽဝၵူၼ်းၼႆႉ ၸဝ်ႈမီးၶၢမ်ႇႁဵတ်း ၸဝ်ႈသင်ႇမိူဝ်းၸွမ်းရႁၢၼ်းတႃႇၶဝ်ၸဝ်ႈ မိူဝ်းၽႅဝ်ရႁၢၼ်းတႃႇၶဝ် မိူဝ်းၽႅဝ်ၵျွင်းၶဝ် ရႁၢၼ်းၶဝ်ၸဝ်ႈ တီႈပဵၼ်လေႃးၵီႇၶဝ်ၼႆႉ မိူဝ်းဢုပ်ႇၼႄၵၼ်ၼႃႇၼႃႇ။ သင်ႇဢွၼ်ႇပႃးၼႆႉ မၼ်းဝႃႈၼၼ် မၼ်းဝႃႈၼႆ ၸႂ်ႈတႄႉဢမ်ႇၸႂ်ႈတႄႉၵေႃႈ ဢမ်ႇႁူႉ ၼႆႉသင်ႇဢွၼ်ႇဢိၵ်ႇၶီႈၽူင်ႉ သင်ႇဢွၼ်ႇၸၢင်ႈလူမ်းၽူင်ႉလူင် ဝႃႈမၼ်းပဵၼ်ၽူဝ် ပဵၼ်ၽူဝ်ဢီႇၼၼ်ႉၼႃႇ ဢီႇၼၼ်ႉသမ်ႉ ၵႂႃႇႁႅမ်မၼ်းတၢႆယဝ်ႉၼႆ သမ်ႉမႃးပဵၼ်ငူးဢႃႈ ပဵၼ်ငူးမႃးပဵၼ်မႃ ပဵၼ်မႃမႃးပဵၼ်ဝူဝ်း ပဵၼ်ဝူဝ်းမႃးပဵၼ်လုၵ်ႈဢီႇၼၼ်ႉဝႃႈ သင်ႇဢွၼ်ႇလူမ်းၽူင်ႉၵေႃႈၼႆၼႆႉ ၵႂၢမ်းၵေႃႉၼၼ်ႉ သမ်ႉၵႂႃႇၶဝ်ႈႁူၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၸင်ႇမႃးႁေႃးၼႄ ၸီႇဝိတံ ပျႃႇထိၵႃႇရေႃးတႃႇ ဝႃႈဢၼ်လၢတ်ႈၼႄမႃးတၢင်းလင်မိူဝ်ႈၵႆႈၼၼ်ႉယဝ်ႉ။ ทีนี้เมื่อได้เล่าอย่างนี้ให้พระอรหันตเจ้าฟังแล้ว ด้วยความที่อิ่มเบื่อในชีวิตที่ต้องเวียนว่ายตายเกิดจองล้างจองผลาญอย่างนี้ ก็จึงขอตามพระอริยเจ้าทั้งหลายไปบวชเป็นเณรที่วัด ทีนี้เรื่องนี้พระภิกษุที่เป็นปุถุชนทั้งหลาย ก็จึงเอาเรื่องนี้พากันไปเล่าสู่กัน เล่าต่อกันว่า เณรน้อยผู้นี้เนี่ยเป็นคนขี้อวดขี้คุย คุยฟุ้ง คุยโกหกพกลมนะ บอกว่าตัวเองน่ะเคยเป็นผัวของนาง ถูกนางฆ่านะ ให้น้องชายฆ่าตาย เพราะเป็นชู้กัน มาเกิดเป็นงูก็ถูกฆ่าตาย เป็นหมาก็ถูกฆ่า เป็นวัวก็ถูกฆ่า พอมาเกิดเป็นคนอย่างนี้แล้ว ก็จึงมาเล่าเรื่องอันเหมือนโกหกอย่างนี้ พูดเล่าโจษจันกัน ความอันนี้ก็ได้ยินไปถึงพระพุทธเจ้า พระพุทธเจ้าก็จึงยกเรื่องนี้ขึ้นมาว่า ดังบาลีที่หลวงพ่อยกมาเมื่อกี้ เล่าถึงความตายว่าห้าอย่างที่พูดมาเมื่อกี้ ၸွမ်းၼင်ႇလၢတ်ႈၼႄမႃးၼႆႉ ၼႆႉ ၶၼ်ႇထႃႇ ရုပ်ႈၼၢမ်ႇၶၼ်ႇထႃႇလူင်ၼႆႉ ပေႃးဢတ်ႉတယင်းမီး ဢတ်ႉတၼႆႉ မၼ်းပဵၼ်ႁၢၵ်ႈႁူဝ် ၵိူတ်ႇၵႄႇၸဵပ်းတၢႆၵၼ်လႄႈၼိုင်ႈ။ ဢတ်ႉတၼႆႉ ပဵၼ်ႁၢၵ်ႈႁူဝ်လူင် ၵိူတ်ႇၵႄႇၸဵပ်းတၢႆ ၼႂ်းဢပႃႇယသီႇၽုမ်ႇ မီးၼႂ်းမိူင်းၵူၼ်းၽုမ်ႇ မီးၼိုင်ႈၼႃႇ။ ပေႃးႁဝ်းပူၼ်ႉ ႁဝ်းပဵၼ်သေႃးတႃႇပတ်ႉတိၽူဝ်ႇယဝ်ႉ ပၼ်ၼႆ ဢပႃႇယသီႇၽုမ်ႇ မီးၼႂ်းမိူင်းၵူၼ်းၼႆႉ ႁဝ်းဢမ်ႇလႆႈတႄႇလႆႈပဵၼ်ယဝ်ႉၼႃႇ။ ႁဝ်းတေပဵၼ်ၽီ မိူင်းၽီ ႁူၵ်းၽုမ်ႇ မိူင်းသၢင်ၼမ်ႉ ရူႇပႃႇဝၸရၼမ်ႉ 10 ၽုမ်ႇ ရူႇပႃႇသီႇၽုမ်ႇ ၼႂ်းၵႃႈ 18 20 ၽုမ်ႇ မီးၼၼ်ႉ ႁဝ်းၶႂ်ႈပဵၼ်ၽုမ်ႇလႂ် ႁဝ်းပဵၼ်ၼႆ။ ပေႃးဝႃႈႁဝ်းဢမ်ႇပႆႇပဵၼ်သေႃးတႃႇပၼ်ႇၼႆ ဢမ်ႇပႆႇတမ်းၸႂ်ဝႄႉလွတ်ႈလႆႈ ဢပႃႇယသီႇၽုမ်ႇမီးၼႆ။ တၢင်းၵႂႃႇဢတ်ႉတၼႆႉ ၵႂႃႇႁႃႈတီႈၼႃႇ၊ ၵႂႃႇႁႃႈတီႈၼႆႉ ဢၼ်ၵႂႃႇၵႄႇပိူၼ်ႈမိူင်းၵူၼ်း ဢၼ်ၵႂႃႇၼမ်ပိူၼ်ႈ ဢပႃႇယသီႇၽုမ်ႇမီးၼႃႇ။ မၼ်းလီၵူဝ်လီၵႂႃႇ ၵႂႃႇႁိုဝ်ၼိုင်ႈ ဢတ်ႉတ ဢတ်ႉတ ဢၼ်ဝႃႈၼၼ်ႉ။ ดังนั้นเมื่อมาพิจารณาในเรื่องนี้ก็จะเห็นว่ารากเหง้าที่เป็นเหตุให้ต้องไปเกิดแก่เจ็บตายในภพภูมิต่างๆ ในอบายภูมิสี่ มนุษยภูมิหนึ่งนั้น ก็คือความเห็นผิด เห็นเป็นอัตตาตัวตน ความเป็นกูเป็นเรานี่เอง พาให้เวียนว่ายตายเกิด อัตตานี้จึงร้ายนัก ถ้าหากว่ายังไม่พ้นจากความเป็นปุถุชน ยังไม่ได้ถึงความเป็นพระโสดาบันบุคคลแล้ว ก็ย่อมจะต้องเวียนว่ายตายเกิดอยู่ในภพภูมิที่เป็นอบายที่ไม่สบายทั้งสี่ หรือความมาเกิดเป็นมนุษย์ แต่ความมาเกิดเป็นมนุษย์นี่น้อยครั้ง ความไปเกิดในอบายภูมิทั้งสี่ เป็นเปรต อสุรกาย สัตว์นรก สัตว์เดรัจฉานนั่นน่ะมากครั้ง เพราะอะไร เพราะมันมีอัตตา อันเป็นรากเหง้าแห่งความเกิดว่ายตายอยู่ในภพภูมิชั้นต่ำเหล่านี้ เมื่อใดที่ทำลายอัตตา อัตตาทิฏฐิ วิจิกิจฉานี้ดับขาดลงไปแล้ว เมื่อนั้นถึงจะได้พ้นจากภพภูมิทั้งห้าอันนี้ ขึ้นไปสู่ภพภูมิแห่งความเป็นเทวดาหกชั้น เป็นพรหม 11 ชั้น เป็นอรูปพรหมสี่ชั้น สูงขึ้นไปตามลำดับลำดับ เมื่ออัตตามันบางลงไปตามลำดับลำดับอย่างนั้น ပေႃးဝႃႈႁဝ်းပဵၼ်သေႃးတႃႇပၼ်ႇ သၵတႃႇၵၢမ်ႇၼႆႉ တီႈႁဝ်းတေဢမ်ႇလႆႈပဵၼ်ၼႆႉ မီးလၢႆၼႆႉ ဢမ်ႇလႆႈပဵၼ်ၼႆႉၼႆႉ ဢပႃႇယသီႇၽုမ်ႇမီး မိူင်းၵူၼ်းၽုမ်ႇမီးၼိုင်ႈ ဢသိၼ်ႇယသတ်းၽုမ်ႇမီး ၼႂ်းၵႃႈ 20 ၽုမ်ႇမီးၼႆႉၼႆႉ ၼႂ်းၵႃႈသီႇၽုမ်ႇမီးၼႆႉၼႆႉၸိုင် ႁူၵ်းၽုမ်ႇမီးၼႆႉၼႆႉ ႁဝ်းယွၼ်းၵႂႃႇတႄႇၵႂႃႇပဵၼ် ဢွၵ်ႇၵေႃႈဢမ်ႇလႆႈၵႂႃႇတႄႇၵႂႃႇပဵၼ် ၼႆႉဢွၵ်ႇမူၼ်ႈပူၼ်ႉဝႃႈလီငၢမ်းယူႇၼႆႉ ၼႆႉဢတ်ႉတလွတ်ႈဢတ်ႉတၼႃႇ။ ပေႃးႁဝ်းလွတ်ႈမႃႇၼယဝ်ႉၼႃႇ လွတ်ႈမႃႇၼမိူင်းၵူၼ်းၼႆႉ ဢပႃႇယသီႇၽုမ်ႇမီးၼႆႉၵေႃႈ လွတ်ႈၵႂႃႇႁႂ်ႈပဵၼ်ၼႂ်းမိူင်းၽီ ႁူၵ်းၽုမ်ႇ မိူင်းသၢင်ဢၼ်ၼၼ်ႉ ရူႇပၼႆႉ မီးဝႆႉ 16 ၽုမ်ႇ 16 ၽုမ်ႇၼႆႉ တႃႇ 15 ၽုမ်ႇမီး ဢွၵ်ႇဢသိၼ်ႇယသတ်း လႆႈပဵၼ်ၼႂ်း 15 ၽုမ်ႇမီးၼႆႉ ၼႂ်း 15 ၽုမ်ႇမီးၼႆႉ ၶႂ်ႈပဵၼ်ၽုမ်ႇလႂ်ပဵၼ်လႆႈယူႇ ဢမ်ႇပဵၼ်လႆႈဝႃႈၼႆႉ ဢမ်ႇ ဢရူႇပသီႇၽုမ်ႇမီးၼႆႉ ဢၼႃႇၵၢမ်ႇၶဝ်လႆႈပဵၼ်ၵႃႈၼၼ်ႉၼႆႉ ပေႃးဝႃႈ မူတ်းယဝ်ႉ ဢတ်ႉ မႃႇၼၼႆႉ သဵင်ႈဝႃႈ မူတ်းယဝ်ႉ မီးယဝ်ႉၼႆႉ ၵေႃႈမီးဢရႁၼ်ႇတႃႇ ၼႂ်းၽုမ်ႇ 20 31 ၶူင်းၸၼ်ႉၼႆႉ ဢမ်ႇလႆႈတႄႇလႆႈၵိူတ်ႇၵႃႈလႂ်ၼႆႉ။ ทีนี้ เมื่อได้เป็นพระโสดาบันและพระสกิทาคามีนั้น เราได้พ้นจากอะไร ได้พ้นจากความที่จะไปเกิดในอบายภูมิทั้งสี่ และพ้นจากความที่จะได้มาเกิดเป็นมนุษย์ และพ้นจากความที่จะได้ไปเกิดเป็นอสัญญีพรหม คือพรหมที่แม้แต่รูปร่างไม่มีใจ เป็นรูปร่างนั่งจุ๊กปุ๊กอยู่อย่างนั้นน่ะนะ อันนี้ไม่เกิด ไม่ไปเกิดแน่นอน ถ้าเป็นพระโสดาบันและพระสกิทาคามี เมื่อได้ถึงความเป็นพระอนาคามีแล้วนั้น ความที่จะได้ไปเกิดนั้น ก็จะได้ไปเกิดในชั้นแห่งพรหม ที่เป็นรูปพรหม 10 ชั้น อรูปพรหมสี่ชั้น แล้วก็พรหมในชั้นสุทธาวาสอีกห้าชั้น ชั้นใดชั้นหนึ่งนะ อันนี้ก็พ้นนะ พ้นจากความที่จะไปเกิดในกามภพกามภูมิ เมื่อเป็นพระอนาคามีแล้ว ၼႆႉ ၸဝ်ႈသၵ်ႉၵရၢတ်ႈၼႄမႃးၼႆႉ ၽြႃးပဵၼ်ၸဝ်ႈႁေႃးမႃးၵႃႈလႂ်လႃႇၼႆႉ ၽြႃးပဵၼ်ၸဝ်ႈဝႃႈ တိတ်ႉထိၼ်ႇၸ ဢၼုပႄႇ ၵႃႇမ သီလဝတ္တ ၼ သမၼ်ႇၼေႃး ၼႆႉ ၵႃႇမေႇသု ဝိၼယ ၵေႇလၼ ၸႃႇတု ၵပ်ႉပသီႇ ပုၼရေႇတိ ၼႆႉ ၼႆႉ ပေႃးပဵၼ်ၸဝ်ႈသၢင်ႇၸဝ်ႈၸၢင်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ပိူၼ်ႈလႆႈဢူမ်ၸူမ်းပိူၼ်ႈမူတ်းၼႆႉၼႃႇ မီးၼႂ်းမဵတ်ႉတႃႇသုတ်ႈ ၽြႃးပဵၼ်ၸဝ်ႈဝႆႉ တိတ်ႉထိၼ်ႇၸ ဢၼုပႄႇ ၵႃႇမ သီလဝတ္တ ၼ သမၼ်ႇၼေႃး ၼၼ်ႉ တြႃးဢၼ်ၵိူတ်ႇၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇ ၸဵပ်းၸဵၼ်းတူင်ႉတွတ်ႇ ၼိတ်ႉသၢၼ်ႇၼၵ်းမဝ် မႆႈၵတ်း ဢၼ်လႂ် ဢၼ်ၼိုင်ႈ ဢမ်ႇဢၼ်ၵေႃႈ ဢၼ်ၼိုင်ႈၼႆႉ ၵိူတ်ႇၶိုၼ်ႈမႃးၼႆႉ တိတ်ႉထိၼ်ႇၸ လပ်းတႃသေ ႁၼ်ထၢင်ႇထၢင်ႇသႃႇသႃႇ ၸႂ်တႃၸဝ်ႈၵဝ်ႇၼႆႉ မိူၼ်ပဵဝ်ၽိုၼ်းပဵဝ်ၾႆးဢွၵ်ႇၵႂႃႇ ၼႂ်းတူဝ်ၸဝ်ႈၵဝ်ႇၼႆႉ တိတ်ႉထိၼ်ႇၸ ဢၼုပႄႇ ၵႃႇမ သီလဝတ္တ ၼ သမၼ်ႇၼေႃး ၼႆႉ သိၼ်သီႇၼႃႈႁႃႈသဵၼ်ႈၼၼ်ႉ ဢမ်ႇလူဝ်ႇလႆႈၵႂႃႇယွၼ်းၵႂႃႇၶၢမ်ႇ တီႈၸဝ်ႈလႂ်ၽႂ်လႂ် တီႈပိင်ႇၺႃႇသီႇၽူႈလႂ် တီႈၸဝ်ႈသၢင်ႇၸဝ်ႈၸၢင်း ရႁၢၼ်းပႃးလႂ် ႁၢမ်းၵႂႃႇၶၢမ်ႇၵႂႃႇယွၼ်းၼႆၵေႃႈ တိုၼ်းမီးမႃး တဵမ်ၸုမ်ႇတဵမ်ထူၼ်ႈ ပဵၼ်သီလဝိသုတ်ႉထိ ၵမ်းလဵဝ်ယဝ်ႉယဝ်ႉၼႆႉ ၸဝ်ႈရႁၢၼ်းၶဝ်ၼႆႉ ပေႃးလႆႈသေႃးတႃႇပၼ်ႇယဝ်ႉၼႆႉ တေၼင်ႇၵျႃႇ ဢႁမ်ႇ မၼ်းတေ သပႃႇပတိ ယေႃး ရေႃး ၸေႇမိ ဝႃႈၵေႃႈ ဢမ်ႇလူဝ်ႇလႆႈဝႃႈ ႁဵတ်းသင်မၼ်းယဝ်ႉၼႆႉ ဢႃႇမၼ်းတေ သမ်ႇပႃႇႁုလႃႇ သင်ႇၶႃႇတိ ဢပႃႇတိယေႃး ဢပိတ်ႉၸိင်ႇ ဢပႃႇတိပရိယၼ်ႇတမ်ႇ ၼ ၸႃႇၼႃႇမိ ဢၼ်ဝႃႈၵေႃႈ ဢမ်ႇလူဝ်ႇလႆႈဝႃႈ ႁဵတ်းသင်မႃးၼႆႉ မၼ်းပဵၼ်သီလဝိသုတ်ႉထိယဝ်ႉၼႆႉ ၸိူင်ႉၼႆ သီလၼႆႉ သီလဝတ္တ ၼ သမၼ်ႇၼေႃး ၵႃႇမေႇသု ဝိၼယ ၵေႇလၼ ၸႃႇတု ၵပ်ႉပသီႇ ပုၼရေႇ ၸႂ်ၼၼ်ႉၵေႃႈ ဢမ်ႇၸပ်းပႅၼ်း တီႈၼႂ်းၶူင်းၵႃႇမၽုင်ႇ ၸပ်းပႅၼ်းယဝ်ႉယဝ်ႉၼႆႉ ပေႃးၸႂ်ဢမ်ႇၸပ်းပႅၼ်း ၼႂ်းၶူင်းၵႃႇမၽုင်ႇ ၵပ်ႉၽႃႇ ဢၼုပ်ႉထၵႃႇမသေႇယ ၼၼ်ႉၼႆႉ မၼ်းမီးၼႂ်းႁဵၼ်း ၼ ၸႃႇတု ၵပ်ႉၽသေႇ ပုၼရေႇတိ ၼႆႉ တႃႇတေၵႂႃႇတင်ႈဢဝ် ပတိသၼ်ႇထေႇ ၼိုင်ႈ ၼႂ်းၵွၼ်ႈလိူတ်ႈ၊ သွင် ၼႂ်းၶႆႇ၊ သၢမ် ၼႂ်းဢၼ်တူႇဢၼ်ၽင်ႇဢၼ်ၼဝ်ႈ၊ ၼႂ်းၵႃႈသၢမ်သေႇ ၵပ်ႉပႃႇသေႇယၵ ပတိသၼ်ႇထေႇ သၢမ်တူဝ်ၼၼ်ႉၵေႃႈ ဢမ်ႇလႆႈၵႂႃႇတႄႇ။ ဢပႃႇပတိၵ ပတိသၼ်ႇထေႇ ၼႆႉ ၸတုႁိ ဢပႃႇယေႇႁိ တီႈၼႂ်းမိူင်းဢပႃႇယ သီႇၽူႇမိၵေႃႈ ဢမ်ႇလႆႈၵႂႃႇတႄႇၼႆႉ။ လႆႈၵႂႃႇ ဢပႃႇပတိၵ ပတိသၼ်ႇထေႇ တီႈၼႂ်းမိူင်းၽီ လႄႈ မိူင်းသၢင်ၵူၺ်းၼႆႉ။ ดังนั้น เมื่อได้เล่ามาถึงตรงนี้แล้ว ก็จึงได้อ้างถึงคำสอนของพระพุทธเจ้าที่ยกเป็นบาลีว่า ทิฏเฐญจะ อนุปากัมมะ สีละวาตัสสะ อนุกัม แล้วก็บาลียาวไปนะ ผมจำไม่ทันหรอก ซึ่งมีความหมายว่า เมื่อมีทิฏฐิความเห็นถูกต้องโดยชอบโดยบริบูรณ์แล้ว คือเห็นอนัตตาและเข้าถึงธรรมแล้วนั่นแหละ ความที่ศีลทั้งหลายนั้นก็ไม่จำเป็นต้องไปขอจากพระจากเจ้าจากสงฆ์ที่ใดแล้ว มันเป็นศีลบริสุทธิ์ขึ้นมาทันที เมื่อมันเป็นศีลบริสุทธิ์ขึ้นมาแล้ว ความที่จะต้องไปเวียนว่ายตายเกิดในภพภูมิที่ต่ำทราม คืออบายภูมิ มนุสสภูมิต่างๆ นั้นก็เป็นอันหมดสิ้นไป มีเหลือแต่ความที่จะได้ไปเวียนว่ายตายเกิดในชั้นแห่งเทวดาและชั้นแห่งพรหมนะ ไม่ต้องเวียนว่ายตายเกิดในชั้นที่ต่ำลงไปจากนั้น อันนี้ความที่จะได้ไปเกิดในไข่ ในก้อนเลือด ในเถ้าไคล ก็หมดสิ้นไป เหลือแต่ความเกิดเป็นโอปาปาติกะ คือผุดขึ้นเป็นตัวเลย ความเกิดเป็นโอปาปาติกะนั้นก็เป็นโอปาปาติกะชั้นสูง คือไปเกิดเป็นเทวดาหรือเป็นพรหม ผุดขึ้นเป็นตัวขึ้นมาทันทีทันใด ไม่มีแล้วความเกิดในไข่ ในเถ้าไคล ในก้อนเลือด นั้นไม่มีแล้วเนาะ อันนี้เป็นพระวาจาที่พระองค์ได้ทรงตรัสรับรองไว้ ว่าใครก็ตาม เมื่อมีทิฏฐิความเห็นถูกต้องตัดละอัตตาขาดสิ้นลงไปแล้วเนี่ย มันก็ย่อมจะพ้นจากภพภูมิต่ำๆ เหล่านั้นไป ไปสู่ภพภูมิที่สูงกว่า อันนี้เป็นคุณของพระโสดาบันและพระสกิทาคามี ဢထၵထႃႇသြႃႇၶဝ်ၸဝ်ႈ ၵူၼ်းလူမ်းၽူင်းၶဝ်ႁေႃးဝႃႈ သၵတႃႇၵၢၼ်ႇၼႆႉၼႆႉၼႃႇ ပဵၼ်သၵတႃႇၵၢၼ်ႇမိူင်းၵူၼ်းသေ ဢဝ်ၼိပ်ႉပၢၼ်ႇမိူင်းၵူၼ်း သၵတႃႇၵၢၼ်ႇၵေႃႉၼိုင်ႈၼႆႉ ပဵၼ်သၵတႃႇၵၢၼ်ႇမိူင်းၵူၼ်းၼႆႉ မိူဝ်းဢဝ်ၼိပ်ႉပၢၼ်ႇမိူင်းၽီ သၵတႃႇၵၢၼ်ႇၵေႃႉၼိုင်ႈၼႆႉ ပဵၼ်သၵတႃႇၵၢၼ်ႇမိူင်းၽီသေ မိူဝ်းမႃးဢဝ်ၼိပ်ႉပၢၼ်ႇမိူင်းၵူၼ်း သၵတႃႇၵၢၼ်ႇၵေႃႉၼိုင်ႈ ပဵၼ်သၵတႃႇၵၢၼ်ႇမိူင်းၽီ ဢဝ်ၼိပ်ႉပၢၼ်ႇမိူင်းၽီ သၵတႃႇၵၢၼ်ႇၵေႃႉၼိုင်ႈ ပဵၼ်သၵတႃႇၵၢၼ်ႇမိူင်းၵူၼ်းသေ ဢဝ်ၵႂႃႇမိူင်းၽီ သမ်ႉၶိုၼ်းမႃးဢဝ်ၼိပ်ႉပၢၼ်ႇမိူင်းၵူၼ်းၵေႃႉၼိုင်ႈဢႃႈ။ သၵတႃႇၵၢၼ်ႇၼႆႉ မီးႁူၵ်းၵေႃႉဢႃႈၼႃႇ ဢထၵထႃႇသြႃႇဝႃႈ။ သေႃးတႃႇပၢၼ်ႇၵေႃႈ မႃးမိူင်းၵူၼ်းၼႆႉ သၵတႃႇၵၢၼ်ႇ သမ်ႉမႃးတေၵိူတ်ႇမိူင်းၵူၼ်းၼႆႉ မၼ်းမီးတၢင်းမႃးၼႆႉ ပဵၼ်ဢထၵထႃႇသြႃႇ မေႃမႄႇမေႃၶႂၢၵ်ႈၶဝ် ၶႂၢၵ်ႈၵႂၢမ်းၶဝ် ႁေႃးလၢတ်ႈၵူၺ်းၼႆႉ သၵတႃႇၵၢၼ်ႇၼႆႉ ယူႇပၢၼ်ၼိူဝ် ၼႆႉပဵၼ်ပီႈ သေႃးတႃႇပၢၼ်ႇ သမ်ႉမႃး မႃးဢဝ်ပတိသၼ်ႇထေႇ ၼိပ်ႉပၢၼ်ႇမိူင်းၵူၼ်းၼႆႉ ဢမ်ႇမီးတၢင်းမႃးမၼ်း။ อันนี้ก็มีเรื่องที่พูดถึงพวกอรรถกถาจารย์ทั้งหลายที่เขียนแต่งตำราพุทธศาสนาขึ้นมา หลวงพ่อว่าพวกอรรถกถาจารย์ที่เป็นนักพูดนักขี้คุยนักขยายความทั้งหลายนี้ ก็เอาเรื่องเนี้ยมากล่าวมาพูดด้วยความไม่รู้ว่าพระสกิทาคามีนั้น เมื่อได้ถึงความเป็นพระสกิทาคามีในเมืองคน ก็จักไปเกิดในเมืองเทวดานะ แล้วก็ไปเอานิพพานที่เมืองเทวดา หรือไปเกิดในเมืองเทวดาแล้วกลับมาเอานิพพานในเมืองคนนะ หรือขึ้นไปเป็นเทวดา ทำความบรรลุธรรมในเมืองเทวดา สามสี่อย่างนะ ผมจำไม่หมดหรอก คือพูดง่ายๆ ว่ายังต้องมาเกิดในเมืองคนอยู่ อันนี้เป็นความพูดโอ่พูดคุยด้วยความไม่รู้ของอรรถกถาจารย์ ทำไมถึงว่าอย่างนั้น ที่ว่าอย่างนั้นก็พระพุทธองค์ทรงตรัสไว้ชัดเจนแล้วว่า ผู้ใดที่ได้ละอัตตาทิฏฐิวิจิกิจฉาขาดสะบั้นลงไปแล้ว เป็นโสดาบันบุคคลขึ้นไปแล้วเนี่ย ความที่จะได้มาเกิดในไข่ ในเถ้าไคล ในก้อนเลือด คือความมาเกิดในภพภูมิของมนุษย์และอบายทั้งสี่เนี่ย มันไม่มีแล้ว และพระสกิทาคามีเนี่ยสูงกว่าพระโสดาบันเนี่ย แล้วมันจะกลับมาเกิดในเมืองมนุษย์เนี่ย มันจะเป็นไปได้ยังไง ขนาดพระโสดาบันต่ำกว่าแล้วยังไม่มาเกิดแล้ว พระสกิทาคามีจะมาเกิดในเมืองมนุษย์เนี่ย มันเป็นสิ่งที่มันเป็นไปไม่ได้ มันไม่ถูกต้องตามเหตุและผลนะ อันนี้ก็ขอให้ทุกคนได้ช่วยกันชวนกันพิจารณาให้ดีถึงเหตุและผล ตามคำรับรองที่พระพุทธเจ้าได้ตรัสไว้นั้น ၵူၼ်းၵေႃႉၽူႈ ယိင်းၵေႃႉၽူႈ ၸၢႆးၵေႃႉၽူႈၼႃႇ မႄႈၶၢဝ် ၸဝ်ႈသၢင်ႇ ၸဝ်ႈၸၢင်းၶဝ် ၵေႃႉၽူႈဢၼ်ဢမ်ႇယုမ်ႇယမ်ၼပ်ႉထိုဝ် ဢမ်ႇယုမ်ႇယမ်သတ်ႉထႃႇၼႃႇ သတ်ႉထႃႇ ဢမ်ႇယုမ်ႇယမ်ၼပ်ႉထိုဝ် ပရိယတ်ႉတိ တေႇသၼႃႇ ၽြႃးပဵၼ်ၸဝ်ႈႁဝ်း ဢွၵ်ႇမွင်ႇလၢတ်ႈၼႄမႃးၼၼ်ႉၼႆႉ ၸိုင် တေႇသၼႃႇလၢတ်ႈၼႄမႃးၸိူင်ႉၼႆၼၼ်ႉၼႆႉ ဢမ်ႇယုမ်ႇယမ်ထိုင်တီႈထိုင်တၢင်းၼႃႇ။ ပေႃးမၼ်းယုမ်ႇယမ်ထိုင်တီႈထိုင်တၢင်းၼႆၵေႃႈ တႃႇတေႁဵတ်းတြႃးၼၼ်ႉ ၵျၢင်ႉၵမ်ထိုင်တီႈထိုင်တၢင်းၼၼ်ႉ ဢမ်ႇမီးၼႆႉ ႁဵတ်းဝူမ်ႈမီႈဝူမ်ႈဝၢမ်ႈ ႁဵတ်းၸရိူဝ်ႈၸရႃႇ ႁဵတ်းပူၼ်ႉဝူတ်ႈပူၼ်ႉဝၢတ်ႈၵႂႃႇၼႆႉ။ ပေႃးဝႃႈမၼ်းယုမ်ႇယမ်ပရိယတ်ႉၼၼ်ႉ ထိုင်တီႈထိုင်တၢင်းမၼ်းၼၼ်ႉၵေႃႈ မၼ်းႁဵတ်းပေႃးႁဵတ်း မၼ်းတေလႆႈႁၼ် ပေႃးႁၼ်ယဝ်ႉ ဢၼ်ႁၼ်ၼၼ်ႉ မၼ်းပဵၼ်ပရိပၢတ်ႈယုမ်ႇယမ် ပရိပၢတ်ႈယုမ်ႇယမ်ၼၼ်ႉလႄႈ ဢဝ်ဢသၢၵ်ႈလႅၵ်ႈဢဝ်တႄႉၼႃႇ တြႃးၼၼ်ႉၼႃႇ တႃႇတေမႃးတုမ်ႉတိူဝ်ႉတေႃးလူဝ်ႇၽြႃးပဵၼ်ၸဝ်ႈ ႁႂ်ႈၼႆႉၸၢၵ်ႈၽြႃးပဵၼ်ၸဝ်ႈၼႆႉသင် မိူၼ်ၸဝ်ႈဢႃႇၼၼ်ႇတႃႇ ၵုၼ်ၸၢင်ႉလူင် ၸၢင်ႉမႃးလဝ်ႈလူင်မႃးၸူးၽြႃးပဵၼ်ၸဝ်ႈ ၸဝ်ႈမီးၸဝ်ႈဢႃႇၼၼ်ႇတႃႇဝႆႉၼႃႇ ၸဝ်ႈဢႃႇၼၼ်ႇတႃႇပဵၼ်သေႃးတႃႇပၼ်ႇ ၵႂႃႇတႅၼ်းတၢင်ၼႃႈၽြႃးပဵၼ်ၸဝ်ႈ ႁႂ်ႈၸၢင်ႉမႃးတႅင်းမၼ်းတၢႆၼၼ်ႉၼႃႇ။ တၢင်တူဝ်ၽြႃးပဵၼ်ၸဝ်ႈလႆႈ ႁတ်းႁၢၼ်တၢင်တူဝ်တၢႆတၢင်ၽြႃးပဵၼ်ၸဝ်ႈလႆႈတႃႇၼၼ်ႉ။ ทีนี้ในเรื่องที่กล่าวมานี้ก็เช่นกัน ชายผู้ใดก็ตาม หญิงผู้ใดก็ตาม พระเถรเณรชีผู้ใดก็ตาม ถ้าหากไม่มีความเชื่อถือในพระธรรมคำสอนของสมเด็จพระสัมมาสัมพุทธเจ้าที่กล่าวมาตรงๆ อย่างนี้ ย่อมจะไม่เกิดศรัทธาอันแรงกล้าที่จะประพฤติปฏิบัติธรรมให้ได้ถึงที่ถึงทาง ศรัทธาในปริยัติศาสนา คือทฤษฎีภาคข้อธรรมคำสอนต่างๆ ไม่เกิด เมื่อไม่เกิดอย่างนี้แล้ว ศรัทธาในการประพฤติปฏิบัติมันก็จะไม่เกิด การปฏิบัติก็เป็นไปอย่างเหยาะๆ แยะๆ ลังๆ เลๆ อย่างนั้น แต่ถ้าหากว่าเชื่อถือในคำสอนที่ตรงๆ ของพระพุทธเจ้า พิจารณาตามหลักเหตุผลถูกต้องแล้วลงมือปฏิบัติ การปฏิบัตินั่นก็จะเป็นไปด้วยความเอาจริงเอาจัง เมื่อปฏิบัติเอาจริงเอาจัง มันก็ย่อมจะให้ผลขึ้นมาอย่างนี้ ดังนั้นในเรื่องของการศึกษาเรียนรู้นี้ จึงเป็นเรื่องที่ต้องใช้ปัญญาสังเกตพิจารณา ต้องสังกัปปะพิจารณาให้ดี ถ้าหากพิจารณาให้ดีแล้วเชื่อถือตามคำสอนโดยตรงของพระพุทธเจ้า ไม่เชื่อตามอาจารย์ครูบาอาจารย์ ไม่เชื่อตามตำรับตำราไปเรื่อยเนาะ เชื่อเอาที่พระพุทธเจ้าสอนมาตรงๆ นั่นแหละ ถ้าอย่างนี้แล้วย่อมจะยังความสำเร็จให้ถึงมรรคผลนิพพานที่สงบเย็นได้ ၵေႃႈဝႃႈ ธรรมบรรยายเป็นปัจฉิมโอวาทในการอบรมครั้งนี้นะ ที่พระบาทโป่งเปา ก็ขอยุติลงเพียงเท่านี้ สาธุ ယွၼ်းပဝုၼ်ဢွၼ် သူင်ႇမဵတ်ႉတႃႇၶႃႈၼေႃႈ။ တေပိတ်းပၢင်တြႃးၶႃႈ မိူဝ်ႈၼႆႉၶႃႈ။ မိူဝ်ႈၼႆႉၶႃႈ ပိတ်းပၢင်တြႃးၶႃႈ။ หลวงพ่อจะนำไหว้พระแผ่เมตตา